ၼေႃႈ လုၵ်ႉၵျွင်းယႃႈသႄး တၢင်းဢွၵ်ႇ ၵႂႃႇမိူဝ်းယႃႈသႄးၵျွင်း တၢင်းတူဝ်ႈၵေႃႈမႆႈ မၼ်းၵေႃႈဢမ်ႇႁူႉ မၼ်းၵေႃႈဢမ်ႇႁူႉ ၵေႃႈၽီၸုင်ၵႂႃႇၵႃႈ ၽိူဝ်ႇၵႂႃႇၽႅဝ်ယႃႈသႄးၵျွင်းတူဝ်ႈၵႂႃႇ မၼ်းၵေႃႈၶမ်ႈမႃးမႆႈ မၼ်းဝႃႈဢဝ်ၶဝ်ႈထမ်ႇၵႂႃႇဝႆႉယႃႈသႄးဢႃႈ။ ဢေႃႈ ၵျွင်းတေႃႇၸဝ်ႈၶွင်ၸႃႉလႄႈၶႃႈၼေႃႈ။ လုၵ်ႉလႂ်မႃးလႄႈၶႃႈဢေႃႈ လုၵ်ႉတီႈၵျွင်းယႃႈသႄးၸဝ်ႈ တၢင်းဢွၵ်ႇမႃးၶႃႈဢေႃႈ။ တၢင်းဢွၵ်ႇၼႆႉ မီးယႃႈသႄးထႅင်ႈႁႃႉ။ မီးၶႃႈဢေႃႈ။ ၶၢဝ်းတၢင်းလၢႆဝၼ်းၼႆႉ မႃးၼႆႉ ၶၢဝ်းတၢင်းမီးမွၵ်ႈ 20 ဝၼ်းပၢႆဢေႃႈၶႃႈဢေႃႈ။ လီယဝ်ႉ လီယဝ်ႉ သူတေၵႂႃႇလႂ်။ ႁဝ်းၶႃႈ ၶႃႈတႄႉ ၶဝ်တေမိူဝ်းတၢင်းၼွင်တၢင်းလင် မိူဝ်းဝၢၼ်ႈမိူင်းႁဝ်းၶႃႈ မိူင်းသႃႇၵရႃႉၶႃႈဢေႃႈ။ မႃးႁိုဝ် တေၸၢင်ႈမႃးၶႂ်ႈမွင်းဢႃႈ မွင်းဢမ်ႇႁၼ်ၵေႃႈ ၶႃႈမိူဝ်းၶႃႈဢေႃႈ မွင်းၶႃႈႁၢႆဢေႃႈၶႃႈ ၶႃႈမိူဝ်းဢႃႈ။ မွင်းႁၢႆဢႃႈ။ ဢေႃႈ မွင်းလၢႆၼူမ်းၼၼ်ႉ မွင်းၼူမ်းလဵဝ်ဢေႃႈ။ ၵေႃႈၸၢင်ႈမွင်းသွင်ၼူမ်း ပေႃးမႃးၼႆႉ ဢမ်ႇလီႁႃႉ။ ဢေႃႈ မွင်းသွင်ၼူမ်းၶႃႈ ၵႃႈၶဝ်ယင်းပႆႇႁၼ်ၶႃႈ ၸပ်းပႆႇပွၵ်ႈၶႃႈ။ မွင်းသွင်ၼူမ်းၼႆႉ ပႆႇႁၼ်ပွၵ်ႈၶႃႈ။ ဢၼ်ႁၢႆၼၼ်ႉ ၼူမ်းလဵဝ်ဝႆႉႁႃႉ။ ဢေႃႈ ဢၼ်ႁၢႆၼၼ်ႉ ၼူမ်းလဵဝ်ဝႆႉၶႃႈ။ ၵေႃႈ မွင်းသွင်ၼူမ်း ပေႃးမႃးၵေႃႈ လီဢဝ်ယူႇ မိူၼ်ၼူမ်းလဵဝ်ၵေႃႈ။ ဢေႃႈ ၶႃႈၵႃႈၶဝ်ယင်းပႆႇထူပ်းၺႃး ၶႃႈတပႄးၶဝ်ယင်းပႆႇႁၼ်ၸပ်းၶႃႈ မွင်းသွင်ၼူမ်းၼႆႉ ၼူမ်းလဵဝ်တႄႉ ၶႃႈၶဝ်ႁႆႈၵႂႃႇမိူဝ်းမႃးၶႃႈဢေႃႈ။ ႁိုဝ်ၼေႃႈ တၢၼ်ႇၼၼ်ႉဢေႃႈ ၼွၼ်းၼႆႉၼႃႇ မိူဝ်ႈၽုၵ်ႈယႃႇၵႂႃႇလႂ် မၼ်းပဵၼ်ဝၼ်းလိူၼ်မူၼ်း တေမႃးလူးဢီႈၼၼ်ႉ မွင်းသွင်ၼူမ်း တေမႃးလူးၼေႃႈ။ မိူဝ်ႈလႅင်းမႃး ပႂ်ႉထမ်ႈၼႃႇ။ ဢေႃႈ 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 ၵဝ်ၵႂႃႇၵိၼ်မၢၵ်ႇမႆႉမၢၵ်ႇတွၵ်ႇႁေၵွၼ်ႇ၊ ဢီႈသင်မႃးၵေႃႈ ယႃႇတူၵ်းၸႂ်ၼႃႇ။ ဢေႃႈ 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 ဢီႈသင်မႃးၵေႃႈ ယႃႇၵူဝ် ပႂ်ႉထမ်ႈႁႃးလီလီၼႃႇ။ ဢေႃႈ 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 မၼ်းၸဝ်ႈၼင်ႈယူႇၼႂ်းၵုၼ်ႇ ဝႃႈႁိမ်ပၢၵ်ႇၼႃႈထမ်ႈ ၵမ်းလႅတ်ႇဢုၼ်ႇဝႆႉမႃးတႄႉဢေႃႈ။ လုၵ်ႉၵႃႈၸိုဝ်ႈထမ်ႈမၼ်းတင်းတူၵ်းမႃးလႄႈၼေႃႈ။ ယုမ်ႉမႃး ပေႃးသေႃး ပေႃးသေႃး ၵမ်းၼႆႉ ပဵၼ်ၼႃႈႁၢင်ႈလီ ဢသၢၵ်ႈ 17 ပီ လဝ်ႈၼၢဝ်လႄႈ ပေႃးလႆႈၵႂႃႇမႃး ႁၼ်ၵၼ်ယဝ်ႉလူး။ မၢၵ်ႇတႃၼၢင်း ပိုတ်ႇဢွၵ်ႇမႃးၸွမ်းတၢင်း မႃးတိူဝ်ႉၸပ်းဢလွင်း မၢၵ်ႇတႃလွင်းၶျွင်း လွမ်လူင်းၵႂႃႇၸွမ်းတၢင်း ၵႂႃႇႁႃၼၢင်း မၢၵ်ႇတႃၶႃၼႆႉတႄႉ ၶႃၵေႃႈတေၸႃႉႁၼ်ၵၼ် ၼၢင်းၵေႃႈပႆႇႁတ်းမႃးၵမ်းလဵဝ် ၸုၵ်းႁေလႄႈတူၺ်းလူင်းမႃး ၸဝ်ႈသုပိလႃႇၵေႃႈ ဢမ်ႇႁတ်းၵၢင်လႂ် ၼင်ႇၼႆ မိူဝ်ႈႁေလႄႈ တိုၵ်ႉဢိင်တိုၵ်ႉလႄႈတူၺ်းလူင်းၵႂႃႇ ပေႃးၼၢင်းတူၺ်းမႃးၼႆ ပၢၵ်ႇၶႃႈၶႂ်ႈဢၼ်ဝႃႈ ၵူမ်ႈလႄႈ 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 ဝႄႈပၼ်မၢၵ်ႇတႃၸွႆးၼၢင်းပွမ်လႄႈ ဝႄႈပၼ်မၢၵ်ႇတႃၸွႆးၼၢင်းပွမ်လႄႈ ၼႆဝႃႈ ၶႃႈၶႂ်ႈဝႃႈ ၵူမ်ႈလႄႈ ၵူမ်ႈလႄႈ ၵူမ်ႈၵဵတ်ႇ ၵူမ်ႈၵဵတ်ႇ ၵဵဝ်ႇၵဵတ်ႇတႃပိူၼ်ႈၼႆ ၵူမ်ႈလႄႈ ၵူမ်ႈလႄႈ ၼႆဝႃႈလႄႈ ၶႃႈၶႂ်ႈၵူမ်ႈပေႃးတႅၵ်ႇ တူၵ်းၵႂႃႇမွတ်ႇဝႃႈ ၵူမ်ႈၵဵတ်ႇတႃၼႃႇ ၵူမ်ႈတိူဝ်ႉပၢႆၶၢင်ႈ ဝႃႈလူင်းမၢၵ်ႇတႃ ဝႃႈလူင်းမၢၵ်ႇတႃ ၸွၼ်ႈၼုင်ႈၵၼ်ၼႆၵေႃႈ ယႃႇၶၼ်မွၼ်းဝႃႈ ၶုပ်ႉလႄႈ ၶုပ်ႉလႄႈ မႃးဝႃႈ ယႃႇပေယိုတ်ႈတူဝ်သုင် ယႃႇပေယုင်ႈ ယႃႇပေယုင်ႈတူဝ်ယႂ်ႇ ၶုပ်ႉတႅတ်ႈတႅတ်ႈလႄႈ ၶုပ်ႉတႅတ်ႈတႅတ်ႈလႄႈ ၶုပ်ႉတႅတ်ႈႁိုဝ် သၢႆတႃပိူၼ်ႈပေႃးၵၢၼ်ႇၼိူဝ်ႁဝ်းလႄႈ ၶုၼ်ၵေႃႈလဝ်ႈ ၼၢင်းၵေႃႈႁၢင်ႈလီ ၶုပ်ႉလႄႈၼႆ ယႃႇၶၼ်မွၼ်းၵေႃႈသုင်လႆႈတေႃႇမႃး ၼႆဝႃႈလႆႈ ယႃႇၶၼ်မွၼ်းၵေႃႈသုင်လႆႈလႄႈ ၶဝ်ၶုပ်ႉဝႃႈလႆႈ တူၺ်းၵႂႃႇတူၺ်းမႃးဢေႃႈ ၼၢင်းၵေႃႈႁၼ်ဝႃႈ ၵူၼ်းပဵၼ်ၵူၼ်းၸႂ်ႈဢႃႈ ပဵၼ်ၵူၼ်းၸႂ်ႈယဝ်ႉ ဢမ်ႇၵူဝ်။ ဢလွင်းၵေႃႈ ၼၢင်းမႃးၵၼ်ၼႆႉ မၼ်းပဵၼ်ၼၼ်ႉၸႂ်ႈၼႃႇ ၵႃႈၼႃႇၵီႈပဵၼ်ၵူၼ်းၼႃႇ ဢမ်ႇၵူဝ် လႆႈဝႆႉၸႂ်ၸိူင်ႉၼၼ် ၼၢင်းၵေႃႈ မႃး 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 မႃးလၢတ်ႈတေႃႇၵၼ် ႁၼ်တႄႉႁၼ်ၼႃႇ ၼၢင်းပူၼ်ႉၶဝ်ႈထမ်ႈ ပႃႇလုမ်းလႃးတီႈၼွၼ်းၸဝ်ႈယႃႈၸီး ပတ်ႉပတ်ႉၽဵဝ်ႈၽဵဝ်ႈ ဢေႃႈ မၼ်းပဵၼ်ၽီထမ်ႈႁိုဝ် ၽီႁူၺ်ႈၽီလွႆႁိုဝ် မႃးလုမ်းလႃးပၼ်ၸဝ်ႈယႃႈၸီးလူးၼႃႇ ႁၼ်လၢတ်ႈတေႃႇ ဝႃႈ လုမ်းလႃးၸဝ်ႈယႃႈၸီး ၸီႉၸုင်ႇၼႆၵေႃႈ ၼၢင်းၵေႃႈ မိူဝ်းမိူဝ်းဝၢႆႇဝၢႆႇ မိူဝ်းမိူဝ်းဝၢႆႇဝၢႆႇ မိူဝ်းမိူဝ်းဝၢႆႇဝၢႆႇဢႃႈ မိူဝ်းၽႅဝ်ၼႂ်းထမ်ႈမၼႃႇၵေႃႈ ၶိုၼ်းလႆႈၼွၼ်းတိုၼ်းလပ်းဢႃႈ ၸႂ်ၸပ်း ၵေႃႉၼင်ႈၼိူဝ်မႃးႁိၼ်ႁူႉ ၵိၼ်ႁူႉၵေႃႈ တိုၼ်းလူင်းၶေႃး မီးယူႇၵေႃႉလဵဝ်ၵေႃႈဝႃႈ ဢူဝ်ႈၼေႃႈ ဢူဝ်ႈၼေႃႈ ဝူၼ်ႉၼႂ်းၸႂ် လဵၵ်ႉမီးတၼ်းယႂ်းၵၢဝ် ၵဝ်ၼႆႉတေပဵၼ်သၢဝ်သုတ်းပၢတ်ႈယဝ်ႉ တေပဵၼ်သၢဝ်သုတ်းပၢတ်ႈ တေသဝ်းၸဵဝ်းယဝ်ႉ ၸၢတ်ႈမၼ်းလၢႆလၢႆဢႃႈ မႃးပဵၼ်ၵူၼ်းၵေႃႈ လူမ်းပတ်ႉဢဝ်ပဝ်ႇပႃႈၵၢင်ႁၢဝ် မႃးတူၵ်းၵႂႃႇၼိူဝ်မွၵ်ႇငႃႇၼၢင်းၼင်ႈႁေ ၸင်ႇမႃးပဵၼ်ၵူၼ်းၼႆႉ မႃးယူႇၼႂ်းထမ်ႈ တီႈပေႃႈယႃႈၸီး မၢၵ်ႇတႃတီႈႁၼ်ၸွတ်ႇႁၼ်ၸီး တေႁိုဝ်ၼေႃႈ မၢၵ်ႇတႃပီးဢိူၺ်း တီႈၼွၼ်းၼၢင်းယွမ်ၼေႃႈ မႃးလႃးၵေႃႈ ပၼ်မိူဝ်းမိူဝ်း မၢၵ်ႇတႃလွမ်ၵေႃႈႁိုဝ်ၼေႃႈ မိူဝ်ႈဝၼ်းၼႆႉ ပေႃးသိုဝ်ႉဝၼ်းလိူၼ်မူၼ်း ပေႃးမၼ်းပဵၼ်ၵူၼ်းၼႆႉ မိူဝ်ႈၽုၵ်ႈၼႆႉ မၼ်းမိူဝ်းၵေႃႈလႆႈၶိုၼ်းၵႂႃႇထႅင်ႈ ပေႃးပဵၼ်ၽီတႅင်ႇ တေႁၢႆလၢႆဢေႃႈ ၵူႈႁဝ်းတေလၢတ်ႈဝႃႈ လိူၼ်လပ်းလိူၼ်မူၼ်းၵူၺ်း ၶဝ်မိူဝ်းၽုၵ်ႈၼႆႉ လိူၼ်မူၼ်းလိူၼ်လပ်းၵေႃႈ ၶဝ်မိူဝ်း ၵူႈႁဝ်းထႃႈၵဝ်ၵႄႇဢေႃႈ ဢူႈယႃႈၸီးၶဝ်ၼၼ်ႉၼႃႇ ဢူႈၵဵပ်းၶဝ်ၼၼ်ႉၵႂႃႇ ၵူႈႁဝ်းထႃႈၵဝ်ၵႄႇဢေႃႈ ယႃႈၸီးမႃးၶဝ်မႃး ၵိၼ်ယဝ်ႉႁႃႉ မၢၵ်ႇမႆႉမၢၵ်ႇတေႃႇဢေႈ။ ဢေႃႈ ၶႃႈပီႈၶဝ်ၵိၼ်ၼႃႇႁႃႉ။ တႃႇၶျႃႉတႃႇၼႃႇႁႃႉ ပေႃးပဵၼ်ၸိူင်ႉႁိုဝ်မိူဝ်ႈၼႆႉဢေႈ။ ဢေႃႈ ၽီၵေႃႈလႆႈႁၢင်ႈလီၵျႃႉၶႃႈပေႃႈ။ ၽီ ဢေႃႈ ၽီယၢင်ႇဢေႈ။ ၽီယၢင်ႇၵေႃႈဢမ်ႇႁူႉၶႃႈ ၼႃႈၵေႃႈၸိုၼ်ႈ တႃၵေႃႈသႂ် လုၵ်ႉတၢင်းပုၼ်ႉမႃးၶႃႈၼူၺ်ႇ။ လုၵ်ႉတၢင်းတူၵ်းမႃး ဢၢပ်ႇယူႇတၢင်းတူၵ်း ဢသၢၵ်ႈၼႆႉ မွၵ်ႈ 16 ပၢႆပီ ႁၢင်ႈလီဝၢင်းလီဢႃႈ။ မႃးလႄႈ မႃးမႄးတီႈၼွၼ်း ပေႃႈယႃႈသႄးႁဝ်း လဝ်ႈၵေႃႈလဝ်ႈ ၶဝ်ႈၶဝ်ႈဢွၵ်ႇဢွၵ်ႇ ၶႃႈၵေႃႈဢမ်ႇႁတ်းတၵ်ႉသဵင် မၼ်းၵေႃႈၶိုၼ်းဢဝ်ၵႂႃႇတၢင်းတူၵ်းသေလႄႈ ၶႃႈၵေႃႈဢမ်ႇၸၢင်ႈတူၺ်းႁႃလၢႆတႃဢေႃႈ။ ဢေႃႈ ၼၼ်ႉႁႃႉ။ ၽီမႃးလုမ်းလႃး မိူဝ်ႈၼႆႉၼေႃႈ။ ဢေႃႈ ၽီမႃးလုမ်းလႃးၶႃႈဢေႃႈ။ ဢမ်ႇဝႃႈလိူင်ႇၵၼ်ႁႃႉ။ ဢမ်ႇဝႃႈဢိူဝ်ႈၶႃႈ။ ၶႃႈၵေႃႈ ၽိတ်းဝုၼ်ၸုၼ်ငဝ်း၊ ဢမ်ႇၼၼ်ၵေႃႈ ၵူဝ်ပဵၼ်လုၵ်ႈပေႃႈယႃႉသေ ဢမ်ႇၼၼ်ၵေႃႈ ၵူဝ်ပဵၼ်မဵဝ်းၼႆႉမဵဝ်းၼၼ်ႉ ၶႃႈၵေႃႈ ဢမ်ႇႁတ်းတၵ်ႉသေ မၼ်းၼၢင်းၵေႃႈ မႃးဢႄႇမိူဝ်းလႄႈၶႃႈဢေႃႈ။ ဢိူဝ်ႈ ၸၢင်ႈဝႃႈဢိူဝ်ႈၼေႃႈ။ ဢိူဝ်ႈ ၺႃးယူႇလႄႈ ဢမ်ႇလၢတ်ႈတေႃႇၼႆၵေႃႈ မီးတီႈၸႂ်ဝႆႉ။ ၸႂ်ႁိုဝ်ႁဵတ်း။ ယႃႇသေၵေႃႈၼွႆႉၶိုၼ်းၼႃႇ။ ၵူႈမိူဝ်ႈလႅင်းမႃး ၼၢင်းမႃးထႅင်ႈတႄႉ တဵတ်း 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 ဢွၵ်ႇမႃးဝႃႈ။ ဝႃႈမၼ်းၶဝ် ထမ်ႇမယႃႇသေ ဝႃႈမၼ်းဢႃႈ။ ႁိူၺ်း ပိူၼ်ႈဝႃႈ လိူၼ်လပ်းလိူၼ်မူၼ်း ဢဝ်မႃး လိူၼ်လပ်းလိူၼ်မူၼ်း ၸင်ႇၵွႆႈမႃး ဝႃႈၼႆ။ လိူၼ်မူၼ်းမိူဝ်ႈဝႃး ၵွႆးမႃး ပေႃးမႃးမိူဝ်ႈၼႆႉ ႁဵတ်းသင် ၵမ်းၼႆႉ လိူၼ်ၼၢင်းပႆႇလပ်း ပေႃးမႃးလႃႇဢီႈ။ ဢေႃႈ လိူၼ်တဵမ်မူၼ်းမိူဝ်ႈဝႃးၶႃႈဢေႃႈ။ မိူဝ်ႈဝႃးၵေႃႈ ၶႃႈမႃး ဢိူဝ်ႈ ပေႃႈဢိူၺ်း မႃးလုမ်းလႃးဢေႃႈ။ ဢိူဝ်ႈ မႃးလုမ်းလႃး မိူဝ်ႈလိူၼ်မူၼ်းမိူဝ်ႈဝႃးတႄႉ ၸႂ်ႈ လိူၼ်ပႆႇလပ်း ပေႃးမႃးလႃႇ။ လိူၼ်တဵမ်လပ်း ၶႃႈလပ်းႁေလႄႈ ၶႃႈတိုၼ်ႇႁေ ၶႃႈမႃးဢေႃႈ။ ဢိူဝ်ႈ ဢဝ်လႃႈ ဢဝ်မႃးလပ်းဝႃႈဝႆႉႁႃႉ။ ၸႂ်ႈဢေႃႈ ဢဝ်ၶႃႈလပ်းဝႃႈဝႆႉဢေႃႈ။ ဢဝ်ဝႃႈမႃး လိူၼ်လပ်း မႂ်းလပ်းႁေမႃးဝႆႉ။ တၢင်းၸဵၼ်းၸႃး မီးၸိူင်ႉႁိုဝ်လႃႇၼႆႉ။ ဢေႃႈ တၢင်းၸဵၼ်းၸႃးတႄႉ မီးၸိူင်ႉႁိုဝ်ၶႃႈ။ မီးၸိူင်ႉႁိုဝ် ၵဝ်ႁူႉၺၢၼ်ႇသူ။ ဢၼ်မႂ်းတူၺ်းမိူဝ်ႈဝႃး ဢမ်ႇၵႃႈမၼ်းၵေႃႈ ၼႆႉ မီးလိူဝ်မႃးႁိၼ်ၼွၵ်ႈဢိူဝ်ႈ။ ၵႂႃႇလၢတ်ႈတေႃႇၵၼ်တူၺ်းလႄႈ ယူႇလႂ်ၵေႃႈ။ ပဵၼ်ၵူၼ်းယူႇတႄႉတႄႉၶႃႈပေႃႈ။ ပဵၼ်ၵူၼ်းတႄႉတႄႉယူႇ။ ၵဝ်လွမ်တူၺ်းႁင်း ဝႃႈႁင်းယိူင်း ပဵၼ်ၵူၼ်းယူႇယိူင်း။ ၼၢင်းၵေႃႈၵႂႃႇတႄႉမႃး။ ဢေႃႈ ပီႈဢဝ်ၶဝ် လုၵ်ႉတၢင်းပႃႈလႂ်မႃးၼေႃႈ မၢင်ၸႃႉ တူၺ်းမိူင်းၵႆၸဝ်ႈၵႂၢင်ႈ။ ဝႃႈလႃႈ ပီႈဢဝ်ၶဝ် ပဵၼ်မၢင်ၵေႃႉ ၶဝ်ပဵၼ်ယႃႇၸႃႉယႃႇၸိင်ႇ တီႈၸဝ်ႈၸမ်ၸဝ်ႈႁေႃသွင် ၽႅဝ်ဢၢတ်ႇၼႃႈဝၢင်းလူင်တေႃႇဢိူဝ်ႈၼေႃႈ။ ဢၼ်ၼၼ်ႉၼေႃႈ ၶဝ်ပဵၼ်ယၵ်ႉၵႃႉယၵ်ႉၶီ ၸေႃႇၵီႇၵႃႇတပႃႉပႃႇလႄႈ ၽိူဝ်ႇပဵၼ်ၸူးယူႇသင် ငႃႈၵုင်းတွင်ႇသၼ်လွႆႁႃႉ။ ဢၼ်ၼၼ်ႉၵေႃႈ ပီႈဢဝ်ပဵၼ်သေၸိၵ်းၼႃႈၵျႃႉ သဝ်ၽႅင်ၼၼ်ႉၼႃႈ သႅင်ႁေႃလူင် မိူင်းဢႃႇလႃႇသိၵျႃး ၽႃၼူၼ်းမႃးသဝ်းမိူင်းၵူၼ်းၵႅၼ်ႇသုတ်းၵေႃႈ လႆႈမႃးသူႇမႃးတေႃႇမႃးၶဝ်ႈမွတ်ႇၵၼ်ၼႆၼေႃႈ။ ပီႈဢဝ်ပဵၼ်မဵဝ်းလင်ၶႃႈ မဵဝ်းလင်ၶႃႈ ပဵၼ်ၽီၶႃႈ ပဵၼ်ၵူၼ်းၶႃႈ။ ဢေႃႈ ၼၢင်းၵုမ်ႇႁၢင်ႈလီလဝ်ႈ ၼၢင်းလုၵ်ႈယႃႈသေဢိူဝ်ႈ ၶဝ်ၼႆႉပဵၼ်ၵူၼ်းတုၵ်ႉၶ ၵေႃႈဢမ်ႇၸႂ်ႈ ၵူၼ်းမီးၵေႃႈဢမ်ႇၸႂ်ႈ ပဵၼ်ၵူၼ်း မႄႈတႄႉမႄႈၵျႃႉ ဢူႈတႄႉဢူႈသုၶၼ်ႇထ မႄႈတႄႉမႄႈသုမိတ်ႉတႃႇ ၶိုၼ်းဢဝ်သၢမ်လင်ႁူမ်ႈပိုၼ်ႉ ယူႇမိူင်းသႃႇၵလႃႉ ၶဝ်ၼႆႉၵႃႉၵိၼ်မၢၵ်ႇပၵ်းမၢၵ်ႇၼွႆး ထူဝ်ႇၼဝ်ႈၶဝ်ႈၵၢပ်ႇ ယၢပ်ႇလူၺ်ႈႁဵတ်းႁႆႈႁဵတ်းၼႃး ၵွပ်ႈပိူဝ်ႈဝႃႈ မွင်းပီႈႁၢႆၵႂႃႇလႄႈ မႃးသွၵ်ႈတီႈမိူင်းသၢၵ်ႈလႆႈ 7 ၶူပ်ႇပၢႆပၢႆၼၼ်ႉ ၸင်ႇလႆႈမႃးယူႇတီႈပေႃႈယႃႉသေ ၵျွင်းတၢင်းဢွၵ်ႇ မိူဝ်ႈလဵဝ်ၼႆႉ ဢွၵ်ႇၸႂ်ဢွၵ်ႇၶေႃး သမ်ႉၶႂ်ႈၶိုၼ်းမိူဝ်း မႃးတီႈမိူဝ်ႈသုၼ်းၼႆႉလႄႈ မိူဝ်ႈဝႃး ႁႃၼၢင်းၶဝ် မႃးတေႃႇမႃးမီးယူႇတီႈၵျွင်းယႃႉသေ ၸင်ႇလႆႈမိူဝ်းတီႈမိူဝ်ႈဝႃး ၽိူဝ်ႇႁၼ်ၼၢင်းမႃး ၼၢင်းၶိုၼ်းမိူဝ်း ၶဝ်ၵေႃႈဢမ်ႇလႆႈလွတ်ႈတေႃႇၼၢင်းႁေၶေႃး ၼႆဝႃႈ ၸႂ်တႄႉတႄႉၼႃႇဢေႃႈ ဝႃႈၼႆလႄႈ ပေႃးဝႃႈမၼ်းထုၵ်ႇလႆႈႁၼ်ၵၼ်ၼႆၵေႃႈ တေႁၼ်ၵၼ်ၶိုၼ်းမႃး ဝၼ်းၸဝ်ႉၸဝ်ႉၼႆလႄႈ မိူဝ်ႈၸွင်ႇဝႃႈ ပီႈပႆႇမိူဝ်းလႄႈ ပႂ်ႉ ၼၢင်းလူး ပဵၼ်လုၵ်ႈၽႂ် လၢတ်ႈလူး ပေႃးလႃႈၵေႃႈ တိုၵ်ႉၵိူတ်ႇၼႂ်းထိူၼ်ႇၼႂ်းၶိူဝ်းၼႆႉႁႃႉ။ ဢေႃႈ ၶႃႈၼၢင်းၵေႃႈ ပဵၼ်လုၵ်ႈၸဝ်ႈႁေႃၶမ်းမိူင်းၸေႈၵေႃႇ ႁိုဝ် ယူႇပဵၼ်လုၵ်ႈၶုၼ်ႁေႃၶမ်းမိူင်းၸေႈၵေႃႇ ယူႇပျေႃႇၵိၼ်သႃႇ ၸဝ်ႈယႃႇၸႃႇပေႃႈသူ ႁေႃႈပႅတ်ႈပေႃႈသူ လိုပ်ႈပႅတ်ႈမႄႈသူ လိုပ်ႈပႅတ်ႈဢႃႈ ၼၢင်းၼႆႉ ၵႆႉၵူတ်ႉၸဝ်ႈဢဝ်ၽူဝ်ပိူၼ်ႈလႄႈ မၼ်းသုၵ်ႉသၵ်ႉ ၵူၼ်းႁၵ်ႉၼမ်ၼႃႇလႄႈ ၵူဝ်မိူင်းသုၵ်ႉလႄႈ ၸုၼ်ႉလိုပ်ႈပႅတ်ႈႁႃႉ။ ဢေႃႈ ၸဝ်ႈၶႃႈ ၼႆႉမီးတီႈဝိပႃႇၵ ဢၵုသလၵၢမ်ႇ ထုၵ်ႇလႆႈၶၢမ်ႇဝူတ်ႈဝႃႇတၢၵ်ႇဝူတ်ႈ ထုၵ်ႇလႆႈၶၢမ်ႇတၢၵ်ႇဝူတ်ႈဝိပႃႇၵလႄႈ ၵွပ်ႈပိူဝ်ႈလူမ်းပတ်ႉဢွၵ်ႇမႃး ၶႃႈၼၢင်းၶဝ် တီႈမိူဝ်ႈဢသၢၵ်ႈ 7 ၶူပ်ႇၵူၺ်းၶႃႈဢေႃႈ။ မႃးတူၵ်းဢွၵ်ႇယူႇမွၵ်ႇလႄႈ ၶိုၼ်းမီးၸႂ်မႃးလႄႈ မႃးပိုင်ႈပေႃႈယႃႉသေၵၼ်ၼႆၶႃႈဢေႃႈ။ ပေႃႈၶႃႈပဵၼ်ႁေႃၶမ်း မႄႈပဵၼ်ႁေႃၶမ်းဢေႃႈ။ ဢလူဝ်း ပေႃးပဵၼ်ၼၼ်တႄႉ ၸႂ်ႈႁိုဝ်ၼေႃႈ။ ၶႂ်ႈဝႃႈ မုၼ်ၸုင်ၸူး ၵူဝ်မူးၸုင်ၶွပ်ႈ လႆႈဝႃႈၼႆယဝ်ႉ ၼၢင်းဢိူၺ်း။ ၶဝ်ပီႈၵေႃႈ ဝႅၵ်ႇမႆႉႁႃပီႈဝၢင်း ၼၢင်းၶဝ်ၵေႃႈ ပႆတၢင်းႁႃတီႈလိုဝ်ႈ ၵွပ်ႈပိူဝ်ႈၼႆလႄႈ ၵႂၢမ်းထူၼ်ႈပိူၼ်ႈဝႃႈ သွင်ႁႃႈႁိုဝ်ပဵၼ် 10 ဢၼ်ဝႃႈၼၼ်ႉ ၶႅၼ်းတေႃႈၼၢင်းၶဝ် ဝႆႉၸႂ်ၸေႇတၼႃႇသတ်ႉထႃႇတႄႉ မိူဝ်းၸွမ်းပီႈမိူင်းသႃႇၵလႃႉ မိူဝ်းၶိုၼ်ႈပႂ်ႉလုၵ်ႈမႄႈ မိူဝ်းၶိုၼ်ႈပႂ်ႉ မႄႈဢိူၺ်းႁိုဝ်။ ဢေႃႈ ၸၢင်ႈပဵၼ်ၼင်ႇၶႃႈ ပေႃးဝႃႈၶႃႈႁဝ်းၶႃႈၼၢင်း တႅမ်ႈဝၢင်းပိုၼ်ႉပွႆႇပႅတ်ႈၵၼ်တႄႉၸူမ်းၶႃႈဢေႃႈ။ ႁဝ်းၶႃႈၵေႃႈ လုၵ်ႈပေႃႈဢမ်ႇလႆႈဝႃႈ လုၵ်ႈမႄႈဢမ်ႇလႆႈဝႃႈ လုၵ်ႈဢွၵ်ႇၽႃႈဢွၵ်ႇမွၵ်ႇမႃးဢေႃႈၶႃႈလူင် လူမ်းပတ်ႉဢွၵ်ႇမႃးၶႃႈလူး ၵႂႃႇယူႇမိူင်းလႂ်ၵေႃႈ ပေႃးဢမ်ႇႁူႉၵေႃႈၶႃႈ ဢမ်ႇပဵၼ်တီႈၸူမ်းဢေႃႈ။ ပေႃးၶႂ်ႈဝႃႈၼၼ်ၼႆၵေႃႈ မႃးလႄႈ ၵဝ်သွင်မင်ႇၵလႃႇဢေႈ။ မဵဝ်းၼႆႉမႃးၵေႃႈ ႁေႃးမင်ႇၵလႃႇပၼ်ၶိုၼ်း။ ဢေႃႈ မႃးလႄႈၼႃႈ ႁဝ်းၶဝ်ႈမိူဝ်းၽိသိၵ်ႈမင်ႇၵလႃႇဢေႈ ဝႃႈလႄႈ ၶဝ်ႈမႃးလႆႈၵမ်းၼႆႉ။ မႃး ၶဝ်ႈၵၼ်ၶိုၼ်း။ ဢွင်ႇၸေႇယတု ဢွင်ႇၸေႇယတု ဢွင်ႇသုသပ်ႉပမင်ႇၵလႃႇ ဢွင်ႇၵႃႇၼႃႇဝၼ်းလိုၼ်း ဢွင်ႇတိုၼ်းၵွႆမၢၼ် ဢွင်ႇဝၼ်းပၢၼ်ထုၵ်ႇလႆႈ ဢၼ်ၼႆႉတႄႉ ၵဝ်တေမင်ႇၵလႃႇပၼ်ၶိုၼ်း ဢၼ်လီလိူဝ်သေၼႆႉ ဢမ်ႇမီးသင်ထႅင်ႈ ဢွင်ႇဢမ်ႇႁႅင်ႈ ဢွင်ႇဢမ်ႇယွမ်း ဢွင်ႇၸွမ်းၵႂၢမ်းၵဝ်ၸဝ်ႈယႃႇသေႇ ဢွင်ႇဢၢႆႈၵေႃႈထုၵ်ႇလႆႈမေး ဢွင်ႇဢေးၵေႃႈထုၵ်ႇလႆႈၽူဝ် ၼမ်ႉၵိုင်ႇတူဝ် တူဝ်ၵိုင်ႇၼမ်ႉ ပေႃးၵဝ်သမ်ႉဢမ်ႇပၼ်ၶိုၼ်း ပေႃးၼႆၸိုင် ၵဝ်တေလႆႈဝူတ်ႈလႆႈတၢမ်ႇၶိုၼ်း ပေႃးၵဝ်ပၼ်ၶိုၼ်းလႆႈၵၼ် ဢၵျူဝ်းလႆႈပၼ်ၵဝ် ၵႂႃႇဝၼ်းတႃႇမိူဝ်းၼႃႈ ပေႃးၵွႆးၵႃႈ ပေႃးၶိုၼ်းဢဝ်ၵၼ် ႁႂ်ႈႁၵ်ႉၵၼ် ႁႂ်ႈလီၵၼ် သေဢွၼ်ၼိူဝ်တွၼ်းသေၵဝ်ႇ ဢဝ်ၵၼ်ယူႇလူၺ်ႈၵၼ် ဢႃႇယုႁႂ်ႈယၢဝ်းယိုၼ်း ႁႃငိုၼ်းမၢၼ်ႁႃၵၢၼ်လႆႈ ၼင်ႇတႃႇၶႂ်ႈႁဵတ်းၶႂ်ႈပဵၼ်ၼၼ်ႉ သူဢဝ်ယွၼ်းဢဝ် မိူဝ်ႈၼႆႉၶဝ်ၵေႃႈမီးလုၵ်ႈၵူၺ်းယဝ်ႉ လုၵ်ႈယိင်းၶဝ်ၵေႃႈ ၸၢင်ႈလႆႈၸဝ်ႈလႆႈၽူဝ်။ ယိူဝ်ႈ ဢမ်ႇလႆႈၵူဝ်ၼူၵ်ႉ ဢမ်ႇလႆႈၵူဝ်ၼူ ဢမ်ႇလႆႈၵူဝ်မူ ဢမ်ႇလူဝ်ႇၵူဝ်ၵႆႇ ဢမ်ႇလူဝ်ႇၵူဝ်ၽၢၼ်း မိူဝ်ႈၼွၼ်းၸၢၼ်းဢၢႆၼွၼ်းႁွင်ႇ သိုပ်ႇၶွင်ၶိူဝ်းသွင်ၵေႃႉ ပွင်ၵၼ် ႁႂ်ႈပဵၼ်ၽူဝ်ပဵၼ်ႁိူၼ်းပဵၼ်ယေး ပဵၼ်ၽူဝ်ပဵၼ်မေးၵေႃႈ ယႃႇသေႁေႃးပၼ် ႁႂ်ႈယူႇလူၺ်ႈဢႃႇယု သၵ်ႉၵႃႇဝၼ်းတႃႇ ပၢႆးလိုၼ်းလႃႈ ဢႃႇယုဝၼ်းၼိုင်ႈ လုၵ်ႈယိင်းဢိူၺ်း ဝႃႈၼႆလႄႈ လႆႈဢႃႈ ၵမ်းၼႆႉ ၶႃႈဝၢၼ်ႈၵၼ်မိူဝ်း မိူဝ်းယူႇၼႂ်း မိူဝ်းယူႇထမ်ႈတၢင်းတူၵ်း ၵမ်းၼႆႉ ၵူၼ်းယိင်းၵေႃႈ ၵႂၢမ်းတၼ်ၵူၼ်းၸၢႆး ၵူၼ်းၸၢႆးၵေႃႈ ၵႂၢမ်းတၼ်မႄႈယိင်း ၵမ်းၼႆႉၼေႃႈ။ မႄႈယိင်းမႃး ပီႈဢိူၺ်း မိူဝ်းမိူင်းႁဝ်း လႆႈပဵၼ်ၸဝ်ႈႁေႃၶမ်းယႃႇၸႃႇ။ ၵူၼ်းၸၢႆးသမ်ႉဝႃႈ မိူဝ်းမိူင်းႁဝ်း မိူဝ်းယူႇသၵ်ႉၵႃႇရ ပိုၼ်ႉၸႄႈၵၢင်ၼႄ တၢင်းပိုၼ်းမိူင်းႁဝ်း မိူဝ်းႁဵတ်းႁႂ်ႈၵၢၼ် ပီႈၼၢင်းသမ်ႉ ပေႃးမေႃသွမ်ႈၼႃးလူးၼေႃႈ။ မေႃသွမ်ႈၼႃး ၸဵၼ်းၸၢႆး ယႃႇပေၸူးဢဝ်ဢၢႆႈမိူဝ်းယူႇလူၺ်ႈၶဝ် တဵင်ႈဢၢႆႈၵေႃႈ ၸူးဢဝ်ၼႃးမိူဝ်း ၵေႃႈမႆႈၶႃႈၵေႃႈဝႃႈ တွင်းသူ မႄႈယိင်းဝႃႈ တေႃႇပီႈၶဝ် တွင်းတၢင်းမိူဝ်း ဢၢႆႈၵေႃႈဝႃႈ ဢမ်ႇတွင်းဝႃႈ ဢၢႆႈၵေႃႈ ၼၢင်းတွင်း တွင်းတၢင်းမိူဝ်း ဢမ်ႇတွင်း ႁႃၵူၼ်းဢမ်ႇတွင်း ဢၢႆႈၵေႃႈ ၶဝ်မိူဝ်းၸွမ်းၵၼ်ၼႃႇ ပွင်ႇမိူင်းၽႂ်ယူႇမိူင်းၼၼ်ႉ သမ်ႉဝႃႈၼႆ ၵမ်းၼႆႉ ဢဝ်ဝႃႈဢဝ်လႃႈ ဝႃႈၼႆလႄႈ ဢေႃႈ မိူဝ်းၶႃႈလႄႈ မိူဝ်းၶႃႈလႄႈ ၼႆ ဢိူဝ်ႈၼေႃႈ။ ဝူၺ်း တၢင်းၶုၼ်တၢင်းၼၢင်း ဝၢင်းတိၼ်ၸွမ်းၵႂၢင်း ဢလွင်းၼႆႉ တၢင်းၼၢင်းႁွမ်ၽေႃႇ မႃးပုၵ်ႈၸေႃႇၵၼ် တေႃႇယႃႇသေ ဝိၼ်ဝၢႆႇၵႆ ဝိၼ်ဝၢႆႇၵႆပေႃး တေႃႇဝႃႈၼႃႈသၢဝ်ႁူၺ်ႈလူင်ၼေႃႈ ပႆၽႆးၸၢမ်းတၢင်းဝႆႉ ဢၢင်ႈတိၼ်တၢမ်း ပႆၽႆးၼႂ်းႁူၺ်ႈ ၵူႈလုၵ်ႈလႆႈၶမ်း ၼႆႉ ၵဵဝ်ႇဝႆႉၵေႃႈ ၶႅမ်ႉလႄႈၼၼ်ႉၼႃႇ ၶႅမ်ႉလႄႈၼၼ်ႉၼႃႇ ၵႃႈ မၢင်တီႈၵေႃႈ ၼၢင်းယင်းဢၢၼ်းဝႆႉ လူင်လူင်လၢင်လၢင် တၢၼ်ႇၵႃႇလႆႈ ႁဵတ်းၸၢင်ႈၵႃႇလႆႈဝႃႈ တၢၼ်ႇၸၢင်ႈယၢင်ႈ ၸၢင်ႈယၢင်ႈ မၢင်တီႈ တၢၼ်ႇၸၢင်ႈလူင်း ႁဵတ်းဝႃႈ ၸၢင်ႈလူင်း ၸၼ်ၵေႃႈ ၶီႈတဵမ်ပေႃးၸၼ် တင်းၸၼ် မွၵ်ႇမီးဝၢင်းဝႃး ပၢႆၵွႆးၵွႆး ပဵၼ်ပႃႇၶႃးမိုၼ်ႇ ပေႃးၶိုၼ်ႈတႄႉ ယႃႇပေလူင်းတႄႉ ငၢႆႈလူး ပၢၵ်ႇတီႈလူင်း ၵမ်းငၢႆႈၼေႃႈၼေႃႈ ၼၢင်းၼႆႉ ၸၢင်ႈလူင်းဝႆႉ ပၼ်ႇတေႇ ပၼ်ႇတေႇ ၼိူဝ်ႁူဝ် ၼိူဝ်ႁူဝ် လွႆဝႃႈၼၼ်ၼႃႇၼေႃႈ။ ဢလွင်းၵႂႃႇပႂ်ႉတိၼ်ၵွင်းတိၼ်လွႆၼႆႉ မႃးလႄႈပီႈ မႃးလႄႈပီႈ တီႈၼႆႈမၼ်းတဵင်ယဝ်ႉ တီႈၼႆႈၵေႃႈမၼ်းတဵင်ယဝ်ႉ ပၼ်ႇတေႃႇၵႂၢမ်းယွတ်ႈတႅင်ယႅင်းမႃးၼႆႉၵေႃႈ မၼ်းႁွတ်ႈတၢင်းလီယဝ်ႉ မႃးလႄႈ သုတ်းသတ်းပရတ်ႉလူင်းမႃးလႄႈၼႃႇ ပီႈ ဢမ်ႇၸၢင်ႈလူင်းၵႂႃႇၶႃႈ ဢမ်ႇၸၢင်ႈလူင်းၵႂႃႇၶႃႈ ပႃႇယိူဝ်ႈပႃႇယႃႈၼႃႇ မေႃပႆ ၵွပ်ႈပိူဝ်ႈမွၼ်းၼၢင်းသၢႆတၢင်းၵႂႃႇၶၢဝ်းၵႆ ဢမ်ႇပေႃးမေႃယၢင်ႈ ဢမ်ႇၸၢင်ႈၵႂႃႇပီႈဢိူၺ်း ဢမ်ႇၸၢင်ႈၵႂႃႇပီႈဢိူၺ်း ႁၢင်ႈ လွင်ႈတူၺ်းတူၼ်ႈၶႃႈယၢင်ႈ ပေႃးမိူဝ်ႈၵႂႃႇသဵင်ႈၵႃႈၼွင်ႉ ၵူဝ်ၵိၼ်တူႈဝႆႉတူႈလွႆဢေႃႈ ၵူဝ်လေႃႇလုၵ်ႈ ၵူဝ်လေႃႇလဝ်ႈ ၵေႃႈၸၢင်ႈၵၼ်ၵေႃႈ ၵူဝ်ယၢမ်းမိူဝ်ႈၵဵဝ်ႇဢူၼ်ႈ ၸၢင်ႈလူင်း ၸၢင်ႈလူင်း လွင်ႈၵိၼ်တိတ်းလၵ်းၶိုၼ်ႈလွႆၵႂႃႇ မႃးလႄႈ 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 ပေႃးၵၼ်ၼႃႇ ၵေႃႈပီႈႁွပ်ႇလူင်း ၵေႃႈလႆႈၵႂႃႇၼႃႇ တွင်းၼၵ်း ၵေႃႈၸၢင်ႈၼႆ ပေႃးႁွပ်ႇတၢင်းႁွပ်ႇတၢင်းၸုပ်ႇတၢင်းၼူမ်း ႁဵတ်းလႄႈလူင်းၵႂႃႇယဝ်ႉ ၶႃႈမႃးၼႆႉ မၼ်းၼႆႉ တၢင်းႁၵ်ႉၼႆႉ တၢင်းႁွပ်ႇတၢင်းၸုပ်ႇတၢင်းၼူမ်းလူင်းၵႂႃႇယဝ်ႉ ဢဝ်ၵႂႃႇတၢင်းမႆႉၵႂႃႇ ၼေႃႈ ၵႂႃႇမႆႉ ၶိုၼ်ႈၵုင်း ၶိုၼ်ႈၵွင်း ၶိုၼ်ႈၵွင်း ၶိုၼ်ႈၵုင်း ၶမ်ႈလႂ်ၼွၼ်းၼၼ်ႉ ၶမ်ႈလႂ်ၼွၼ်းၼၼ်ႉ ဢူဝ်း ၽိူဝ်ႇမၼ်းႁိုဝ်မႃးလႆႈ တီႈလိၼ်ၼႆႉပွင်ႇဢႃႈ ၶိုၼ်ႈၵွင်းၼႆႉ ၶႂ်ႈၸၢင်ႈယၢင်ႈ ၶႂ်ႈလႆႈတႄႉ ၵမ်းၼႆႉ ၸႂ်လႄႈၶႃႈ ၵႂႃႇၼွၼ်း ၼူႇတႃႇမႆႉပဝ်ႇတူၼ်ႈ မႆႈၼေႃႈ ၽိူဝ်ႇၼွၼ်း တႃႇမႆႉပဝ်ႇတူၼ်ႈ ၶိုၼ်းၼႆႉ လပ်းၵႂႃႇလပ်းလီၼႃႇ ၽိူဝ်ႇလပ်းလီၼႃႇ ၵမ်းၼႆႉ ၸူဝ်ႈၵီႇတူဝ်မႃးယႃႇၼၼ်ႉ သမ်ႉႁၼ်ၶိုၼ်း ၵမ်းၼႆႉ ဢေႃႈ လုၵ်ႈၵၼ်ၵဝ်ၵဵပ်းလႆႈယႃႇၶိုၼ်းၼႆႉ ပေႃးမီးၽူဝ်လူးၼႆႉ ပေႃးမႃးၵႂႃႇတီႈၼႆႉ ယၢပ်ႇၸႂ်ၽူဝ်မႂ်းလႄႈ ၸီႉၵႂႃႇၼႆႉ မၼ်းပဵၼ် ပေႃးၵႃႈၼႆႉၼႆႉ မၼ်းပဵၼ်မႃး ပေႃးၵဝ်မႃး မိူဝ်းသူင်ႇၼႆႉ မၼ်း ၸူဝ်ႈၵီႇလူင် ၶေႃႈၽႅဝ် ဢိင်သွင်ႇသွႆပႆယဝ်ႉ။ ဢဝ်သွင်ႇပႆယဝ်ႉ ဢဝ်ၶိုၼ်းမိူဝ်းၼွၼ်းၼႂ်းႁေႃသဝ်လဵဝ်မႃးဝႃႈ ဢဝ်ၼွၼ်းၼႂ်းႁေႃသဝ်လဵဝ်ပႆယဝ်ႉ။ ၽိူဝ်ႇမိူဝ်ႈလႅင်းမႃး ၼၢင်းတိုၼ်ႇၼေႃႈလႄႈ သိုပ်ႇမႃးၼႆႉ ပီႈဢိူၺ်း ပေႃးၵတ်းၼႆႉ ပတ်ႉဢဝ်ယိူဝ်ႈယႃႈၵေႃႈယဝ်ႉ ဢေႃႈ ပတ်ႉဢဝ်ၽႃႈႁူမ်ႇၵေႃႈ ပတ်ႉယိူဝ်ႈယႃႈလူး။ မိူဝ်ႈၵူႈဝၼ်းၼႆႉ ပတ်ႉဢဝ်ၸဝ်ႈလွင်းၼေႃႈ ၵမ်းၼႆႉ ပတ်ႉဢဝ်ၽႃႈႁူမ်ႇမႃးယဝ်ႉ ၽူႈမုၵ်ႉမႃး ဢေႃႈ ဢီႈသင်ဢဝ်ၵဝ်မႃးပႅတ်ႈၼႂ်းႁေႃၵဝ်ၶိုၼ်းၼႆႉ ဢီႈသင်ၼႆႉၵေႃႈဝႃႈ ဢီႈသင်ၼႆႉၵေႃႈဝႃႈ ဢလူဝ်း ပီႈသူႈပီႈလၢၼ်ၼႆႉ ႁႃးလႆႈၽၢတ်ႇၵၼ်တေႃႇတွင်ႇ ႁေမူၼ်ႈတႃႇတေႃႇတၢင်း ၵႃႈသီႇတႃႇမႆႉပဝ်ႇလူင်ယဝ်ႉၼေႃႈၼႆႉ ႁိုဝ်ၼေႃႈ ႁိုဝ်ၼေႃႈ တႃႇမႆႉတူၼ်ၼၼ်ႉယဝ်ႉၼေႃႈ တႃႇမႆႉတူၼ်မၼ်းၼၼ်ႉယဝ်ႉၼေႃႈ ႁႃးလႆႈ ယၢၼ်ၵၼ်ၽၢတ်ႇၵၼ်ယဝ်ႉၼေႃႈ မၼ်းပဵၼ်မႆႉယၢင်ႇၼေႃႈ ဢၼ်ႁႃးလႆႈၺႃးၵၼ် ၺႃးပဵၼ်မႆႉပဝ်ႇယဝ်ႉ ဝႆႉဝူၼ်ႉၼႃႇ ၸင်ႇပေႃးပဵၼ်မႆႉပဝ်ႇ ႁႃးလႆႈၶိုၼ်းၺႃးၵၼ်ၼေႃႈ ဝႃႈၼႆလႄႈ ၼၢင်းၵေႃႈ ၸင်ႇလမ်ၵမ်ဢဝ်ၵွၵ်း ဢဝ်သင်ၵမ်ဢဝ်ၵွၵ်း ဢဝ်ၸွၵ်း ဢဝ်ၽၢတ်ႇ ၽၢတ်ႇဢဝ်ႁူဝ် ၵၢင်ႈၵၢင်ႈၵိင်ႈၵိင်ႈ ၵမ်းၼႆႉၼေႃႈ။ ပဵၼ်ၽီ ပဵၼ်ၽီလႃႈ မႃးမေႃႁေႃသဝ်လဵဝ်တီႈၼၢင်းဢေႈ။ ၵမ်းမိူဝ်ႈတူၺ်းဝႃႈ မၢတ်ႈၽွင်းမိူင်းၶဝ် မၢတ်ႈၽွင်းမိူင်းၶဝ် ပိုတ်ႇၽၵ်းတူသွင်ႇၶဝ် မိူဝ်ႈတူၺ်းပဵၼ်ၼၢင်းဢဝ်မႆႈ။ ဢလူဝ်း လုၵ်ႈယိင်းၸဝ်ႈၶိုၼ်းမႃး ၶႂ်ႈဢဝ်လုၵ်ႈယိင်းၸဝ်ႈၶိုၼ်းမႃး ၶႂ်ႈဢဝ်ၼႆမႆႈ။ ပိူၼ်ႈႁွင်ႉဢဝ်မိူဝ်ႈလဵဝ်ၵေႃႈ လုၵ်ႈယိင်းဢိူၺ်း မႃးလုၵ်ႉမိူင်းလႂ်မႃး မႃးပိဝ်ၶိုၼ်းမိူင်းသိၵျႃးပုၼ်ႉၼႃႇလုၵ်ႈ ၼႆဝႃႈ။ ပေႃႈၶႃႈမိူင်းမိူင်းသိၵျႃးၶႃႈ ၶႃႈလုၵ်ႉၵႂႃႇတူၺ်းၼိူဝ်မွၵ်ႇႁေလႄႈ ၶႃႈၶိုၼ်းမီးတူဝ်မီးၸႂ် မိူဝ်းယူႇတူၺ်းသေ ၶႃႈလုၵ်ႈယိင်းမႃးၼႆႉ ၶႃႈလုၵ်ႈယိင်းၼႆႉ ပဵၼ်မႄႈႁိူၼ်းၵေႃႈၸႂ်ႈ သၢဝ်ၵေႃႈပဵၼ် မႄႈႁၢင်ႈၵေႃႈၸိုဝ်ႈ မႄႈမၢႆႈၵေႃႈၸိုဝ်ႈ ၸွင်ႇဝႃႈ ၽူဝ်ၶႃႈလႆႈၵႂႃႇလႄႈ ၵႂႃႇႁူႉၽူဝ်ၶႃႈလႆႈယူႇမိူင်းသၵ်ႉၵႃႇရႃႉၶႃႈ ပေႃႈဢိူၺ်း ၸိုဝ်ႈမၼ်းသုတိလႃႇၶႃႈဝႃႈ မၼ်းၵူၼ်းၶႂ်ႈမွင်းႁၢႆၶႃႈဝႃႈ ပေႃႈဢိူၺ်း ပေႃႈ မႂ်းယႂ်ႇမေႃႈ လုၵ်ႈယိင်း မႂ်းယႂ်ႇမေႃႈ ၵဝ်တေပၼ်ၶၢဝ်ႇငၢဝ်းသတၢင်းၵၼ်လႄႈ ဢၼ်ဢၢႆၼၼ်ႉတႄႉ ၶႂ်ႈမႃး မႃးလူႇလႃႈ။ ၸဝ်ႈလႆႈၸႂ်ႉပၢၵ်ႇၸဝ်ႈသွင်ႇၶဝ်မႃးထၢမ်မႃး ၶိုဝ်းၶဝ်မႃးထၢမ်မႃး လုၵ်ႈ ၶႂ်ႈႁၢင်ႈၶိူဝ်းၵူၼ်းႁဵတ်းႁႆႈႁဵတ်းၵၢၼ် ႁၢင်ႈၶိူဝ်းၵူၼ်းၽၢၼ်ၵူၼ်းၵွတ်ႇ ၼူၼ်ႉၼႃႇ ၶိူဝ်းဝႆႉပွတ်းပွတ်းၼၼ်ႉလႃႈ မၼ်းထိုင်လႆႈၵၼ် ယင်းၽၢတ်ႇၵၼ် မၼ်းယႂ်ႇမေႃးလႃႈၼၼ်ႉၼႃႇ။ ဢူႈၶဝ်တႅမ်ႈလိၵ်ႈသၢင်ႈဢဝ်ၵႂၢမ်းဝႆႉ လုၵ်ႈယိင်းၵဝ် ႁၢႆၵႂႃႇမိူဝ်ႈ 7 ၶူပ်ႇ လူမ်းဢဝ်ၵႂႃႇ ၵႂႃႇပဵၼ်သၢဝ် မိူင်းၵႃႇႁၢဝ်လူင်းမႃးယဝ်ႉ။ ၶႂ်ႈလႆႈၵေႃႈမႃးလႃႈ မႃးထၢမ်လႃႈ မႃးႁႂ်ႈၼၢင်းလိူၵ်ႈဢဝ်ၵႂၢႆးလႃႈ။ လူႉ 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 ဢူၺ်း ပေႃးၼႆၵေႃႈ ပၢၵ်ႇၸဝ်ႈၸွင်ႇၶဝ်ယိၼ်းၼႃႇ။ လုၵ်ႈယိင်းၸဝ်ႈၶုၼ်ႁေႃၶမ်း မိူင်းၸေႈၵေႃႇ ပူဝ်ႇလူင်းမႃးဝႃႈ ၵႂႃႇႁဵတ်းလုၵ်ႈၸဝ်ႈသိၵျႃးလႆႈ လူင်းမႃးၶိုၼ်းဢဝ် ၵႂႃႇဢဝ်မိူဝ်းထၢမ် ၵမ်းၼႆႉၵေႃႈ လႆႈၵႂႃႇၼၢင်းသိၵျႃးလႆႈ ၵမ်းၼႆႉလႆႈၵမ်းလႂ် သမ်ႉဝႃႈ ၵမ်းၼႆႉၵူၼ်းလႆႈမႃး လႆႈမႃး မႃးထၢမ်ၼၢင်းၼႆႉၵွၼ်ႇ ၸဵပ်းၽႂ်ႁဵတ်းၵေႃႈ ၼၢင်းၸဵပ်းၽႂ် ပေႃးဢမ်ႇယဝ်ႉ ပေႃးဢမ်ႇယဝ်ႉ ၸႂ်ႈလႆႈတီႈၵမ်းၼႆႉၼေႃႈ။ လႅမ်ႈၸႃႉၸိူင်ႉၸႃႉၸိူင်ႉႁိုဝ် ၵမ်းၼႆႉ ၸွင်ႇမႃးၸီႉသႂ်ႇ ၶုၼ်ႁေႃၶမ်းမိူင်းပိၼ်ႇၸဝတီႇ ၵမ်းၼႆႉ မၢင်ႇသႃႇပႃႇၼႃႇ ဢမ်ႇလႆႈဢႃႈလူး။ တေဢဝ်လုၵ်ႈယိင်း ပေႃးဢမ်ႇလႆႈၼႆ မႃးၸီႉသႂ်ႇ ဢဝ်ၵေႃႈဢဝ်ပႃးၼႆၶႃႈလႄႈ ပေႃႈဢိူၺ်း ဝႃႈၼႆ။ ၵူၺ်းၵႃႈ တႃႇတေသွင်ႇမင်ႇၵလႃႇၼႆတႄႉ လွႆးလွႆးၵေႃႈ သွင်ႇမင်ႇၵလႃႇ ပေႃးဢမ်ႇလႆႈ 21 ဝၼ်းၼႆ သွင်ႇမင်ႇၵလႃႇ သမ်ႉၽႂ် မင်ႇၵလႃႇ မိူဝ်ႈလဵဝ်ၵေႃႈ ဢမ်ႇပဵၼ်ၼၼ် မိူဝ်ႈလႂ်ၵေႃႈ ဢမ်ႇပဵၼ်ၼၼ် ၼၼ်ႉတႄႉလီဢႃႈ။ 21 ဝၼ်းၵေႃႈ ၸူမ်းဢဝ်လႄႈ ၸိူဝ်းလႂ်ၵေႃႈ ပေႃးဝႃႈ သၢႆၶိုၼ်းမိူဝ်း ၸိူဝ်းလႂ်ၼႆၵေႃႈ ၶုၼ်ႁေႃၶမ်း မၢင်ႇသႃႇ ပိၼ်ႇၸဝတီႇတႄႉ ဢွၼ်ၵၼ်ပတ်ႉၵွင်ပတ်ႉမွင်း ထွင်မၢင် ၵွင်ၼင် တုမ်ႉတုမ်ႉ တုမ်ႉၽႂ်ၸိူဝ်းမၼ်း ဝၼ်းၶိုၼ်း ပီဝၼ်းၼႃႈၶိုၼ်း ႁိုဝ်ယၢၼ် ၵူၼ်းၼႃႈႁၼ် ၵူၼ်းႁတ်းၵွႆးၵွႆး ထၢၼ်ႈပဵၼ်ပွႆးမၢင်ႇ တၢင်းပဵၼ်ပွႆးၵျေႃႇၶႂၢင် ၽႂ်ၵေႃႈ ပိူဝ်ႈထႃႈ 21 ဝၼ်းတႄႉ ၼင်ႇလၢတ်ႈပူၼ်ႉၸွင်ႇ ၸွင်ႇပဵၼ်ၵွင်ပဵၼ်မွင်း ပိူဝ်ႈမွင်းထိုင် 21 ဝၼ်းၼၼ်ႉၼေႃႈ။ ၵမ်းၼႆႉ ဝၼ်းတၢင်းမိူဝ်ႈလႂ်ၵေႃႈ ၼၢင်းၶႂ်ႈလူင်းလဵၼ်ႈသူၼ်မွၵ်ႇ ဝၼ်းၼၼ်ႉ ၼၢင်းဢဝ်ယႃႈၼႃႈၶႂၢင်ႉ ယူႇလူင်းလဵၼ်ႈသူၼ်မွၵ်ႇ ၵူႈဝၼ်းၵူႈဝၼ်း ပေႃးၵႂႃႇၼႂ်းသူၼ်မွၵ်ႇၼႆ သမ်ႉႁွင်ႉႁဵတ်းၼႆၼႃႇ ၵမ်းၼႆႉ ႁွင်ႉႁႃၽူဝ်ၵဝ်ႇမၼ်းၼၼ်ႉၼေႃႈ။ မႃး မႃး ပေႃးမႃးၵေႃႈ ၸဵဝ်းမႃးတႃႉ ဝႃႈတီႈပႅင်းပႃးတင်းသွင် ၶဝ်ဢၼ်တိုၵ်ႉမွင်ယၢၼ်ၵႂၢင်ႈ ၶႃႈၼၢင်းပႅင်းသူႇ ဢီးလူၸွမ်းၸႂ် ၼွၼ်းႁိုဝ်သႂ် ၶႃႈလႃႈ ပီႈဢိူၺ်း မႃးၶႃႈလႃႈ။ ပေႃးပူၼ်ႉ 21 ဝၼ်းၼႃႇ ပိူၼ်ႈတေဢဝ်လုၵ်ႈမေးသူၸဝ်ႈ ၵႂႃႇၶိုၼ်းပႂ်ႉမိူင်းပိၼ်ႇၸဝတီႇၶႃႈယဝ်ႉ။ မိူဝ်ႈလဵဝ်ၼႆႉ ဢဝ်ၶႃႈၵေႃႈ ပႂ်ႉထႃႈပီႈဢဝ်ၶဝ်မႃးၶႃႈလႃႈ။ ပီႈဢိူၺ်းၼႆႉ ႁႂ်ႈၵူႈဝၼ်းၵူႈဝၼ်းၵေႃႈမႆႈ ယဝ်ႉ သမ်ႉၶိုၼ်းမႃးၵပ်းဢလွင်းၼေႃႈ။ ၽိုၼ်ပိၼ်ႇမႃးလႃႈ ဢူဝ်း မႄႈမႂ်း မႄႈယိင်းဢဝ်လိင်းႁွႆႈတူဝ် မီးၽူဝ်လၵ်ႉပၢႆႈ မဵဝ်းၼႆႉသေ ၵႂႃႇလူးၼႆႉ ၵႂႃႇလူးၼႆႉ ၶိုၵ်ႉတႄႉ ပိူၼ်ႈပဵၼ်ၼၢင်းႁေႃၶမ်း ၶႂ်ႈၵႂႃႇၵေႃႈ ပိူၼ်ႈၵႂႃႇငၢႆႈ၊ ၶႂ်ႈဝိၼ်ၵေႃႈ ပိူၼ်ႈဝိၼ်ငၢႆႈ၊ ၶႂ်ႈပၢႆႈၵေႃႈ ပိူၼ်ႈပၢႆႈငၢႆႈ။ မႄႈမႃး ပဵၼ်မႄႈႁၢင်ႈၵေႃႈ ၽွမ်ႉၸွမ်းႁၼ်၊ ပဵၼ်ပေႃႈႁၢင်ႈၵေႃႈ ၽွမ်ႉၸွမ်းႁူႉ။ ပေႃးမၼ်းတၢႆ ပေႃးမၼ်းလူႉၵေႃႈ ပဵၼ်ပေႃႈမၢႆႈ၊ ပေႃးမၼ်းပၢႆႈၵေႃႈ ပဵၼ်ပေႃႈႁၢင်ႈ။ ဢဝ်ဝႃႈ ဢဝ်မႃး ၵေႃႈၵႃႈ ၸၢႆးဢိူၺ်း ပိူၼ်ႈပၢႆႈပႅတ်ႈႁဝ်းၼႆၵေႃႈ တင်းလဝ်းမၼ်းၵႂႃႇၵေႃႈ သႅဝ်ၼၢမ်ႇသၢမ် ဢဝ်ၵႂႃႇသေ ၼူၵ်ႉၵႆႇၶႅၼ်ဢႃႈႁႃႉၼႆႉ ပေႃးၸႂ်တိတ်းမႃးၵေႃႈ လူမ်ၵၼ်ၼႆယဝ်ႉ။ တႃႇၶႅၼ်ၽၢႆႇၼႆႉ တေတိုၼ်းဢၢပ်ႇၼမ်ႉၼႆပွၵ်ႈဢႃႈ။ တႃႇ ပေႃးၸႂ်တိတ်းမႃးၵေႃႈ ၼူမ်ႁဵတ်းၼႆ၊ ပေႃးၸႂ်တိတ်းမႃးၵေႃႈ ၼူမ်ႁဵတ်းၼႆ၊ ပႃးဢၢပ်ႇၼမ်ႉပႆပွၵ်ႈ ၶႅၼ်ၶွၼ်ႇၼၼ်ႉလႄႈ။ သႅဝ်ၼၢင်းၼၼ်ႉၼေႃႈ ပႃး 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 ဢမ်ႇပေႃးႁိုဝ်ယဝ်ႉ ၵူႈသူသူၼ်းၵေႃႈၵၼ်ၼေႃႈ ၽႅဝ်မိူင်းၸေႈၵေႃႇၵေႃႈမႆႈ ပိူၼ်ႈၽႅဝ်မိူင်းၸေႈၵေႃႇ ပိူၼ်ႈလႆႈသွင်မင်ႇၵလႃႇလႃႈ ထႅင်ႈသၢမ် 2 ဝၼ်း 3 ဝၼ်းၼႆႉ လႆႈ 19 ဝၼ်းလူး။ ၵေႃႈလႆႈပိူၼ်ႈတိုၵ်ႉမိူဝ်းတူၵ်းၶဝ်သၢမ်လႆမႃးလႆမႃးၵေႃႈၼႆ မၼ်းဢဝ်ၺႃးပိူၼ်ႈၵၢင်တၢင်း။ ဢေႃႈ သူၸဝ်ႈတၢင်ႇႁၢင်ႈမႃး ဢေႃႈ တၢင်ႇၶဝ်သၢင်ႈႁႃႉ တၢင်ႇမိူင်းလႂ်မႃး တၢင်ႇၵႃႈလႂ်မႃး ၵႂႃႇၶၢႆႁႃႉ ဢမ်ႇၸႂ်ႈၶႃႈ ၵႂႃႇႁဵတ်းပွႆးႁႃႉ ပွႆးၵႃႈလႂ်ၶႃႈ ပွႆးၵိၼ်ၶႅၵ်ႇၶႃႈ ၵိၼ်ၶႅၵ်ႇၵႃႈလႂ်ၶႃႈ ၵိၼ်ၶႅၵ်ႇမိူင်းၸေႈၵေႃႇၽႃႉၶႃႈ။ သူၸဝ်ႈယူႇမိူင်းလႂ်ၶႃႈ ယူႇမိူင်းပိၼ်ႇၸဝတီႇၶႃႈ။ တီႈမိူင်းၸေႈၵေႃႇၽႃႉၼႆႉ လုၵ်ႈယိင်းၶုၼ်ႁေႃၶမ်းမီးလၢႆၵေႃႉၶႃႈ။ ဢေႃႈ မီးၵေႃႉလဵဝ်ၵူၺ်းၶႃႈ။ ၵေႃႉလဵဝ်ၵူၺ်းၼၼ်ႉ လုၵ်ႉၵႃႈလႂ်မႃးပဵၼ်ႁိုဝ်ၶႃႈ။ လုၵ်ႉမိူင်းသိၵျႃးမႃးၶႃႈ။ လူမ်းပပ်ႉ လူမ်းပတ်ႉ ပပ်ႉပတ်ႉၶိုၼ်ႈၵၢင်ႁၢဝ်ၵႂႃႇလႄႈ လုၵ်ႉမိူင်းသိၵျႃးလူင်းမႃးၶႃႈ။ ဢေႃႈ ပေႃးၵႃႈၼႆႉ မႄႈယိင်းၼႆႉတႄႉ မၼ်း ၵႃႈမၼ်းၼၢင်း လဵဝ်ၽူဝ်ၼေႃႈ။ ပေႃးမိူဝ်ႈႁိုဝ်းၼႆႉ သွင်မင်ႇၵလႃႇယဝ်ႉ 21 ဝၼ်းၼႆႉ ဝႆႉမိူဝ်ႈႁိုဝ်းဝႆႉၼႃႇ 19 မိူဝ်ႈၼႆႉယဝ်ႉလူး ႁဝ်းတၢင်ႇၶဝ်ႈသၢၼ်မႃးၼႆႉ။ ဢေႃႈ တႃႇၵႃႈတၢင်းပႆမၼ်းၼၢင်းၼႆႉ မီးလႂ်ၵွႆးၵွႆးၶႃႈ။ မၼ်းၼၢင်းပေႃးၵႂႃႇၵႃႈလႂ် ၵၢင်ၼႂ်မႃးၼႆႉၵေႃႈ ၼင်ႈၵိၼ်ၼွၼ်းယူႇ ပေႃးၸႂ်လီၸႂ်ဝၢၼ်မႃးၵေႃႈ မၼ်းၼၢင်းၵႆႉလဵၼ်ႈသူၼ်မွၵ်ႇၵွႆးၵေႃႈယဝ်ႉ။ ဢေႃႈ ၸူမ်းၶႃႈ ၸူမ်းၶႃႈ ဝႃႈၼႆလႄႈ မၼ်းၸဝ်ႈၵေႃႈ ပတ်ႉလူင်းၵႂႃႇပႂ်ႉၼႂ်းသူၼ်မွၵ်ႇတႄႉၵေႃႈၼႆ ၶႃႈမႃး ပႂ်ႉၼႂ်းသူၼ်မွၵ်ႇၼေႃႈ။ မိူဝ်ႈလႅင်းမႃး ၼၢင်းၶိုၼ်းလူင်းသူၼ်မွၵ်ႇထႅင်ႈ ထႅင်ႈဝၼ်းၼၼ်ႉၵေႃႈ ပဵၼ် 20 ဝၼ်းဢဝ်လူးၼေႃႈ။ မိူဝ်ႈၽုၵ်ႈၼႆႉ ပိူၼ်ႈသွင်မင်ႇၵလႃႇမႃးလႄႈဝႃႈ လႄႈၼၢင်းၵေႃႈ ႁဵတ်းၵၢင်ႉၶဝ်ႈၵႂႃႇ မႃးဝႆးဝႆးတႃႉ ပေႃးၶႂ်ႈၸုတ်ႇၵႅမ်ႈၼွမ် ၶႂ်ႈၼၢင်းသပဵၼ်သႂ် ပီႈႁဝ်းလႆႈမီးလႂ် ၶႅၼ်းဢိူဝ်ႈမႃးဝႆး ႁဵတ်းၼင်ႇယိူင်းလူၽႆး ပေႃးလႅၼ်ႈၸူးလူ ၶႃႈၼၢင်းမႃးမီးၽူဝ်မွင်း ပီႈၵုၼ်မႃး မိူဝ်ႈၽုၵ်ႈၼႆႉ လွႆးလူလႃးလႃး ၸိုင်ပိူၼ်ႈလႆႈၶၢင်ႈသွင် ၵူၼ်းၽူႈၵဝ်ႇၸဝ်ႈပႃး မွင်ၼႂ်းၶမ်ႈဝၼ်းလႅင်းမႃးလႃႈ ပေႃးႁပ်ႉပေႃးပဵင်းၵၼ်ၵေႃႈ ပီႈဢိူၺ်း ပီႈမိူဝ်ႈၽုၵ်ႈဝႆႉ ပိူၼ်ႈလႆႈဢဝ်ဢႃႈ ႁႂ်ႈၶဝ်သူၼ်ၵႂႃႇ ဢေႃႈ မႃးႁႃပီႈ ပေႃးလႆႈၵႂႃႇလွင်ႈဢွၵ်ႇမႃးမၼ်း ဢလူဝ်း သႃႇထုၶႃႈ သႃႇထုၶႃႈ ပီႈမႃးၵေႃႈၸူမ်းၶႃႈယဝ်ႉ ပီႈမႃးၵေႃႈၸူမ်းၶႃႈယဝ်ႉ ဢလူဝ်း ၸူမ်းဢိူဝ်ႈၼၢင်း ႁဝ်းၺႃးသူ ႁဝ်းၶႅၼ်းၸူမ်းဢိူဝ်ႈ။ ႁေး ၼၢင်းပႆႇၸွမ်းလူမ်းဢိူဝ်ႈ သွင်ႇၸွမ်း သွင်ႇယၢၼ်ပီႈႁဝ်း မိူဝ်ႈလုၵ်ႈဢဵၼ်ၼႃႇၼေႃႈ။ ဢမ်ႇၸႂ်ႈဝႃႈ ၶႃႈၸၢင်ႈၸႂ်မႃး ဢမ်ႇႁူႉတူဝ် ဢမ်ႇႁူႉတူဝ်ပီႈဢိူၺ်း။ ၼၢင်းဢမ်ႇႁူႉတူဝ်ဢိူဝ်ႈ မႃးလႃႈ လူမ်းပတ်ႉဢဝ်မႃးၶႃႈဢေႃႈ။ မိူဝ်ႈၵႂႃႇၵေႃႈပဵၼ်လူမ်း မိူဝ်ႈမႃးၵေႃႈပဵၼ်လူမ်း။ မိူဝ်ႈလဵဝ်ၼႆႉ ပီႈမႃးၶႃႈၼၢင်းဢိူၺ်း ၶႃႈၼၢင်းၼွင်ႉယိၼ်းၸူမ်းမႃးၸူမ်းၶႃႈဢေႃႈ။ ၵွႆးၵႃႈ ၸႂ်ဢိူၺ်း ၸူမ်းမႃးၸူမ်းပႃးၶီၶႃႈပီႈဢိူၺ်း။ ၶီဢိူၺ်းလႃႈၼွင်ႉဢိူၺ်း ၶီဢိူၺ်းလႃႈပီႈ။ ဢေႃႈ မိူဝ်ႈၽုၵ်ႈၼႆႉ ပိူၼ်ႈလႆႈသွင်ႇမင်ႇၵလႃႇ ၵိုၵ်းမၢင်ႇသႃႇလူင်မိူင်း ပိၼ်ႇၸဝတ်ႉတီႇ ဝႃႈၼၼ်ၶႃႈဢေႃႈ။ ၵွႆးၵႃႈ ပီႈႁဝ်းၶဝ်ၵေႃႈ ၵႂႃႇယူႇလူၺ်ႈယႃႈသေ ပီပွင်းပေႃးႁိုင်ယဝ်ႉ။ ၼွင်ႉၵေႃႈ ယူႇလူၺ်ႈယႃႈသေ ပီပွင်းပေႃးႁိုင်ယဝ်ႉ။ သူၵေႃႈ ပဵၼ်ဝၢဝ်ႇယွၼ်ႉပေႃႈယႃႈသေ ႁဝ်းၵေႃႈ ပဵၼ်သၢဝ်ယွၼ်ႉပေႃႈယႃႈသေ ပိၺ်ႇၺႃႇပီႈမီးယၢင်ႇၶႃႈလႃႇ။ ၼွင်ႉလူး ပိၺ်ႇၺႃႇသူမီးယၢင်ႇလႃႇ။ ႁဝ်းၶႃႈမီးပိၺ်ႇၺႃႇပီႈဢိူၺ်း ႁဝ်းၶႃႈဢမ်ႇသွၼ်ၼင်ႇလူး မိူၼ်ၵၼ်ယဝ်ႉ မၼ်းၸွင်ႇၸၢင်ႈလႆႈၵၼ်ၼႃႇဢိူဝ်ႈ။ ပိၺ်ႇၺႃႇပီႈမီးၶႃႈပီႈဢိူၺ်း ပိၺ်ႇၺႃႇတႄႉ ပီႈမီးသင် ပီႈမီးတၢင်းၸဵၼ်းၸႃးၵူၺ်းဢိူဝ်ႈ။ ဢေႃႈ မီးတၢင်းၸဵၼ်းၸႃးလၢတ်ႈပၼ်လႄႈ ႁႂ်ႈပေႃးပူၼ်ႉ သေၵမ်းလႃႈ ပီႈဢိူၺ်း။ မၼ်းၵေႃႈလၢတ်ႈပၼ်ဢိတ်းၼၼ်ႉမိူဝ်း ၼႃႇ မိူဝ်းႁဵတ်းၼႆ ႁဵတ်းၼႆ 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 လၢတ်ႈပၼ်ၸိူင်ႉၼႆၵေႃႈလႆႈ ႁႂ်ႈမီးမၼ်းၵႃႈထႃႈၼၼ်ႉၼေႃႈ။ မိူဝ်းႁႂ်ႈမီး မိူဝ်းၵႄႈပၼ်ႁႃၵၼ် ပေႃးၵႄႈပၼ်ႁႃလႆႈၵေႃႈလႆႈ ပေႃးဢမ်ႇလႆႈ ဢမ်ႇလႆႈ လၢတ်ႈပၼ်မၼ်းမိူဝ်း မၼ်းမီးတၢင်းၸဵၼ်းၸႃးဝႆႉ မၼ်းမီးပိၺ်ႇၺႃႇ မီးတၢင်းၸဵၼ်းၸႃး။ ၼၢင်းၵေႃႈ ပွၵ်ႈမိုဝ်းႁေႃၵမ်းလဵဝ် ပေႃးပွၵ်ႈမိုဝ်းႁေႃယဝ်ႉ ပေႃးၼႆၵေႃႈ ဢဝ်လူဝ်ႇယိင်း ၸဵဝ်းမႃးယဝ်ႉ ၵႂႃႇသူၼ်မွၵ်ႇၼႆႉ။ ဢေႃႈ ၸဵဝ်းမႃးၶႃႈဢေႃႈ ပေႃႈ။ မိူဝ်ႈၶိုၼ်းၵႆႈၼႆႉ ၶႃႈၼွၼ်းၽၼ်ၼၼ်ႉ ၽီမႃးမွၵ်ႇၶႃႈဢေႃႈ။ မႃးမွၵ်ႇၸိူင်ႉႁိုဝ်။ ၶႃႈမီးမၢင်ႇၵထႃႉ ပေႃးတႃႉၽလႅၼ်ၵႄႈလႆႈၼႆ ဢဝ်ၼၼ်ႉႁဵတ်းၽူဝ်ၶႃႈဝႃႈ၊ ပေႃးမၼ်းၵႄႈလႆႈၼၼ်ႉ ယႃႇပေဢဝ်ႁဵတ်းၽူဝ်ဝႃႈၼႆၶႃႈဢေႃႈ။ ႁိူဝ်ႉ ပေႃးၼၼ်ၼႆ ၵျႃႉပေႃးၼၼ် ႁွင်ႉမႃးသေ မၢင်ႇသႃႇပီႈဢႃႈ၊ ႁွင်ႉမၢင်ႇသႃႇမႃးလူး၊ ႁွင်ႉမၢင်ႇသႃႇ ၽႂ်ၵေႃႈမႃး ၽႂ်ၵေႃႈမႃးၵေႃႈမႆႈ။ ဝႃႈ မၢင်ႇသႃႇပီႈ မိူင်းၵႆ ထီးလွၵ်ႇၸွင်ႈႁၢႆးဝႆႉသူၸဝ်ႈၼႆ ၵွၼ်ႇၵၼ် ပိူဝ်ႈတွင်းၵူႈၽႂ်မၼ်းၶႃႈ။ မိူဝ်ႈၽုၵ်ႈၼႆႉ 21 ဝၼ်းၵေႃႈ ပဵၼ်ပွႆးသွင်မင်ႇၵလႃႇ။ ၵူၺ်းၵႃႈ ၽီၶမ်ႈဝႃး မႃးဝႃႈၶႃႈဝႆႉဝႃႈ ႁႂ်ႈမီးမၢင်ႇၵထႃႉပၼ်ႁႃၶႃႈဝႃႈ၊ ပေႃးသူၸဝ်ႈတႃႉလႆႈၵေႃႈ ပဵၼ်ၽူဝ်ၶႃႈ၊ ပေႃးဢမ်ႇတႃႉလႆႈၵေႃႈ ဝၢႆႇၼႃႈၶိုၼ်းမိူဝ်းၼႆႉၵူၺ်းၶႃႈ ပီႈမိူင်းၵႆဢိူၺ်း။ ပိူဝ်ႈၵႄႈၶႃႈၼႃႇ ဝႅင်ၼႃးၶဝ် ၶဝ်ပိူဝ်ႈၵႄႈၵႂႃႇ ဝႃႈၼႆၶႃႈမႄႈ။ မီးၼိုင်ႈႁွင်ႉသီႇ မီးသွင်ႁွင်ႉသီႇ ဢဝ်ႁဵတ်းပႅတ်ႇဢမ်ႇလႆႈ။ မီးၼိုင်ႈၵေႃႈပဵၼ်သီႇ မီးသွင်ဢၼ်ၵေႃႈပဵၼ်သီႇ သွင်သီႇႁွင်ႉပႅတ်ႇဢမ်ႇလႆႈ။ မီးၼိုင်ႈၵေႃႈပဵၼ်ပႅတ်ႇ မီးသွင်ၵေႃႈပဵၼ်ပႅတ်ႇ သွင်ပႅတ်ႇႁွင်ႉ 16 ဢမ်ႇလႆႈ။ မီးသၢမ်ပဵၼ် 38 38 ႁွင်ႉ 24 ဢမ်ႇလႆႈ။ မီးသီႇပဵၼ် 48 48 ဢၼ်ႁွင်ႉ 32 ဢမ်ႇလႆႈ။ ပဵၼ်ဢီႈသင်ၶႃႈ။ ဢေႃႈ မိူၼ်ၵူၼ်းၸၢင်ႈႁဵတ်းဝႃႈၵမ်းၼႆႉ တၢၼ်ႇၼႆႉလႆႈဝႃႈ ဢမ်ႇႁူႉယဝ်ႉ ဢမ်ႇႁူႉယဝ်ႉ တၢၼ်ႇဢဝ်လူး ၵမ်းၼႆႉ ဢမ်ႇႁူႉၼႃႇ ၼႆဝႃႈ။ ပေႃးဢမ်ႇႁူႉမိူဝ်းၶႃႈလႃႈ ဢမ်ႇမိူဝ်း ၶဝ်ပိုတ်ႇတူၺ်းၵူၼ်းၵႄႇၵွၼ်ႇ။ ပေႃးဢမ်ႇမီးၵူၼ်းၵႄႇႁဝ်း သူတူၵ်းၼႂ်းမိုဝ်းႁဝ်းလူး။ ပေႃးမီးၵူၼ်းၵႄႇၵေႃႈ တိုၼ်းမီးဢႃႈ ၶဝ်ၸုမ်းလႄႈ ပေႃးမီးၵူၼ်းၵႄႇ ပေႃးဢမ်ႇမီးၵူၼ်းၵႄႇႁဝ်းဢႃႈ ပေႃးဢမ်ႇႁွင်ႉသွၼ် ပေႃးဢမ်ႇႁွင်ႉသွၼ်ႁႃၵမ်းႁေ မႃးဢေႈ ပေႃးမီးပိၺ်ႇၺႃႇထၼၸႃႉ ပၼ်ႁႃတၢႆၵၼ် ပေႃးဝႃႈၽႂ်မေႃပေႃးၼႆၸိုင် တေလႆႈပၼ်ပဵၼ်လုၵ်ႈၶူၺ်ၶုၼ်ႁေႃၶမ်း။ ၽႂ်မႃးၸဵၼ်းၸႃးၵေႃႈဢမ်ႇပွင်ႇ ၽႂ်မႃးၸဵၼ်းၸႃးၵေႃႈဢမ်ႇပွင်ႇ ၵမ်းၼႆႉ ထိုင်မႃးဝၼ်းမၼ်းၼေႃႈ ႁႃႉ ၵမ်းၼႆႉ ႁႃႉ သုပိတႃႇလႆႈမႃးလူး ပၼ်ၶိုၼ်ႈႁေႃမႃး ၵမ်းၼႆႉ ၶိုၼ်ႈမႃးမႂ်ႇ မႃးၶုပ်ႉတေႃႇၸဝ်ႈၶမ်း။ လုၵ်ႈလႃႇမႃးဢေႈ။ ဢေႃႈ လုၵ်ႈမိူင်းသႃႇၵရမႃးၶႃႈ။ မႃးယၢင်ႇဢေႈ။ ဢေႃႈ ယိၼ်းၶၢဝ်ႇလင်သတၢင်း လုၵ်ႈလၢင်းၸဝ်ႈ မီးၵႂၢမ်းမၢင်ႇၵထႃႉၼႆလႄႈ ၶႂ်ႈတႃႉၶႂ်ႈၶဵင်ႇ ဝႃႈၼႆလႄႈ ၽႂ်ၶႂ်ႈမႃးတႃႉမႃးၶဵင်ႇၵေႃႈလႆႈ ဝႃႈၼႆလႄႈ ၶႃႈၶဝ်တေမႃးယွၼ်းၵႄႈပထၼႃႇ။ ဢေႃႈ ဢီႇၼၢဝ်း တေၵဵဝ်ႇသုမ်ႇ ၵဵဝ်ႇသုမ်ႇ ၽူႈလူး သုတိၵႃႇၽေႃးၵၼ်ၼေႃႈ။ ဢေႃႈ ၵဵဝ်ႇတႄႉ မီးတီႈမၢၵ်ႇတႃၼၢင်းၶႃႈ။ ၽႂ်တႃႉလႆႈၼႆၵေႃႈ ယူႇၸၢင်ႈ ႁႃမီးပိၺ်ႇၺႃႇၼၼ်ႉဝႆႉၶႃႈယဝ်ႉ။ ႁွႆႈၼႃႈမၼ်းလူး ဢေႃႈ မိူဝ်ႈဝႃးၵမ်းၼႆႉ ၵူၼ်းမိူင်းၵႆမႃး မိူင်းသႃႇၵရမႃးဝႃႈၼႆ မၼ်းႁူႉၼၢင်းတႄႉ ႁၢင်ႈၶိူဝ်းႁၢင်ႈၽၢင်ႁႂ်ႈမႃးလူး ၵမ်းၼႆႉ ယုမ်ႉယုမ်ႉၼႆ ဢေႃႈ လုၵ်ႉလႂ်မႃးၶႃႈၼႆ ပီႈၵေႃႈဢမ်ႇဝႃႈ သူၵေႃႈဢမ်ႇဝႃႈ လုၵ်ႉလႂ်မႃးၶႃႈၼႆ ဢေႃႈ လုၵ်ႉမိူင်းသႃႇၵရႁဝ်းပုၼ်ႉမႃး။ မႃးဢၵျွင်းလူင်ၼႆႉမႃးၶႃႈ လူဝ်ႇမႃးၵႄႈပထၼႃႇ ၼၢင်းတႃႇတေတႃႉၼၼ်ႉ ယိၼ်းဝႃႈပိူၼ်ႈၵႄႈဢမ်ႇလႆႈဝႃႈၼႆလူး။ ဝႃႈပဵၼ်ၼၢင်းၶႃႈၵႄႈၶႃႈလႄႈ။ ဢိူၺ်းၼႃႇ မၼ်းပဵၼ်ၵူၼ်းမဵဝ်းသင် ၸမ်ႁူႉမေႃႈ ပဵၼ်ၵူၼ်းမဵဝ်းဢၼ်သူၼႆႉ။ ဢေႃႈ ၵူၼ်းမဵဝ်းႁဵတ်းၵိၼ်ႁႂ်ႈသႂ်ႇၵိၼ်ၵၢၼ်ၵၼ်ၵေႃႈၶႃႈ။ ၵူၼ်းၽၢၼ်ၼေႃႈ ဢမ်ႇၽၢၼ်ၶႃႈ။ ၵူၼ်းမီးၼေႃႈ ၸႂ်ႈၶႃႈ။ ဢေႃႈ မီးတႄႉတႄႉ ဢမ်ႇၸႂ်ႈၶႃႈ။ ဢၼ်ပိူၼ်ႈမီးႁဝ်းၵေႃႈမီး ဢၼ်ပိူၼ်ႈၽၢၼ်ႁဝ်းၵေႃႈမီး။ ၵူၼ်းပၼ်ၼိုင်ႈၶိုင်ႈၵၢင် ၵူၼ်းတၢမ်ႁႃၵႆႁူဝ်မႃးၶႃႈ။ ဢေႃႈ ယႃႇ တၢမ်တၢင်းႁၢင်ၵႆတၢင်းႁူဝ်ဝႆႉ။ လႅတ်ႈ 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 ပဵၼ်တီႈမၢၵ်ႈၵေႃႈ လူၵ်ႈၵုမ်ႇမၼ်းၼႆႉၼေႃႈ။ တၢမ်ႁၢင်ၵႆႁူဝ်မၼ်း ပဵၼ်တီႈမၢၵ်ႈၶွင် ပေႃးမေႃၸဵၼ်းၸႃး မၼ်းၽၢၼ်လူး မၼ်းမၢၵ်ႈလူး မၢၵ်ႈမီးလူး။ တၢမ်ႁၢင်ၵႆႁူဝ်မၼ်း ပဵၼ်တီႈၵုမ်ႇမၼ်းၼႆႉ ၶႃႈမၢၵ်ႈမၼ်းၼေႃႈၼႃႇ။ မႄႈၼၢင်း ဢေႃႈ ပေႃးတေၵႄႈၼႆ ၶႂၢင်ႉၸူႉသဵင်ႈသဵင်ႈၶႃႈ ၶႂၢင်ႉၸူႉမူတ်း ၶႂၢင်ႉၸူႉမူတ်းယဝ်ႉ။ ၵႄႈလႄႈ ၼၢင်းၵေႃႈထၢမ် ၼၢင်းၼိူဝ်တၼ်ႇၵႃႉၵေႃႈဢၼ် တီႈၼႆႈၵေႃႈ ပႆႇတႅမ်ႈ ပီႈမိူင်းသႃႇၵရႃႉၶဝ်ၼႆႉ ၵူၺ်းၵႃႈ ပီႈပၼ်ၽၼ်လႄႈ ၶႃႈၼၢင်းတႃႉ တူၺ်း ပီႈ ပေႃးပီႈမိူင်းၵႆၶဝ် ၵႄႈလႆႈ ပေႃးၼႆၸိုင် ထုၵ်ႇလႆႈပဵၼ်ႁိူၼ်းပဵၼ်ယေး ပဵၼ်ၽူဝ်ပဵၼ်မေး ႁူမ်ႈႁွမ်းၸွမ်းၵၼ်ၶႃႈ။ ပေႃးဝႃႈဢမ်ႇၵႄႈလႆႈၵေႃႈ ဢမ်ႇပဵၼ်ၼင်ႇၶႃႈ။ ဢၼ်သူ ဢၼ်ၶဝ်ၸဝ်ႈၵႄႈမိူဝ်းၼၼ်ႉ ဢမ်ႇလႆႈၵေႃႈယဝ်ႉၶႃႈယဝ်ႉ။ ယဝ်ႉၵၼ်မူတ်းယဝ်ႉၶႃႈ။ ဢမ်ႇမီးလွင်ႈတၢင်းၶိတ်ႇၶိူင်ႈသင် ဢမ်ႇမီးလွင်ႈတၢင်းၶိတ်ႇၶိူင်ႈသင်ၶႃႈယဝ်ႉ။ ၵႂၢမ်းမၼ်းၼႆႉၼေႃႈ ဢမ်ႇၵႄႈလႆႈၵၢင်လႂ်ၼေႃႈ မၼ်းလၵ်ႉမႃးလူး။ ဝႃႈလႆႈၼႃႇ ဝႃႈ ၵႂၢမ်းသူၼႆႉ ၶဝ်တေၵႄႈတူၺ်းထွမ်ႇတူၺ်း။ မီးၼိုင်ႈပဵၼ်သီႇ မီးသွင်ပဵၼ်သီႇ သွင်သီႇႁွင်ႉပႅတ်ႇလႆႈ ဢီႈသင်ၶႃႈ။ ဢေႃႈ ၼႆႁႃႉ ၼႆႉတႄႉ ဢမ်ႇယၢပ်ႇသင် ပဵၼ်သီႇသူပ်း။ မီးပႃႈတႂ်ႈပဵၼ်သီႇသူပ်း ပႃႈၼိူဝ်ပဵၼ်သီႇသူပ်း သွင်သီႇမႃးႁွင်ႉပဵၼ်ပႅတ်ႇသူပ်း ၵေႃႈဢမ်ႇႁွင်ႉလႆႈ ပဵၼ်သီႇသူပ်း။ သီႇသူပ်းပႃႈတႂ်ႈ သီႇသူပ်းပႃႈၼိူဝ် မႃးပွင်ၵၼ်ပႅတ်ႇသူပ်း ဢမ်ႇႁွင်ႉလႆႈ ပဵၼ်သီႇသူပ်း။ မၢၼ်ႇယဝ်ႉၶႃႈ မၢၼ်ႇယဝ်ႉၶႃႈ မၢၼ်ႇယဝ်ႉၶႃႈ။ ၽီၵေႃႈဝႃႈၶုၼ် ပီႈၵေႃႈႁူႉ ႁဵတ်းႁိုဝ်ဝႃႈၼႆ။ ဢၵျွင်းၸဝ်ႈပဵၼ်ၽီၼေႃႈ။ ၽီၵေႃႈဝႃႈ ၽီၵေႃႈဝႃႈ ပီႈၵေႃႈႁူႉ ၼႆၼေႃႈ။ ၵေႃႈထႅင်ႈမဵဝ်းၵူၺ်းၶႃႈ။ ၵေႃႈထၢင်ႇ မီးၼိုင်ႈႁွင်ႉပႅတ်ႇ မီးသွင်တေလႆႈႁွင်ႉပႅတ်ႇ မီးသွင်ပႅတ်ႇၼၼ်ႉ ႁွင်ႉ 16 ဢမ်ႇလႆႈ မီးသၢမ်တေလႆႈႁွင်ႉပႅတ်ႇ သၢမ်ပႅတ်ႇၼၼ်ႉ ႁွင်ႉ 24 ဢမ်ႇလႆႈ မီးသီႇပဵၼ်ပႅတ်ႇ သီႇပႅတ်ႇၼၼ်ႉ ႁွင်ႉ 32 ဢမ်ႇလႆႈ ပဵၼ်သင်ၶႃႈ။ ဢေႃႈ ယၢပ်ႇၼၢင်းၶဝ်ဢႃႈ မီးၼိုင်ႈပဵၼ်ပႅတ်ႇ မီးသွင်ပဵၼ်ပႅတ်ႇ ႁွင်ႉ 16 ဢမ်ႇလႆႈ ပဵၼ်ပႅတ်ႇလႅင်း။ ပေႃးတေလႆႈဝႃႈ ၶိုၼ်းလႄႈ ပဵၼ်သီႇသူပ်း ပဵၼ်ပႅတ်ႇလႅင်း ၵေႃႈလႆႈမီးဢၼ် ၵႄႈယဝ်ႉ ၵႄႈယဝ်ႉ သွင်မင်ႇၵလႃႇ သွင်မင်ႇၵလႃႇ သွင်မင်ႇၵလႃႇ။ ၵွင်ၸၵၵွင် မွင်းၸၵမွင်း ဢဝ်မႃးႁႆႈဢိူၺ်း။ လိူၼ်ပၢႆၸဵတ်းမႃးၼႆႉ ပွႆးၵိုၼ်းၵိုၼ်း မႃး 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 ႁႆႈ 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 ပေႃးလႆႈၵွင် ၵွင်မွင်းၸၵမွင်း ဢဝ်ႁႆႈ ႁူသႅၼ် ႁူသႅၼ်သိူင်း ႁူမိုၼ်ႇသိူင်း ႁူလၢၼ်ႉသိူင်းၼေႃႈ။ ၵမ်းၼႆႉ ပီႈၶဝ်သင်ၵေႃႈ ဢေႃႈ မၼ်းၵေႃႈလႆႈမီး မွင်းၵေႃႈ ဢဝ်ဢၢပ်ႇပၼ်မၼ်းၼႆလႄႈ မႃးႁိုဝ် မၼ်းလူဝ်ႇႁႆႈၶဝ်ပွႆးသွင်မင်ႇၵလႃႇ သမ်ႉမႃးၼႆဝႃႈ။ ၶႃႈလူဝ်ႇဢဝ်မႃးပၼ်မၼ်းယဝ်ႉဢႃႈ မွင်းၵေႃႈ ၵမ်းၼႆႉ လႆႈၶိုၼ်းယဝ်ႉဢႃႈ။ မွင်းႁၢႆၵေႃႈ လႆႈၶိုၼ်းယဝ်ႉ ၵမ်းၼႆႉၼေႃႈ၊ လႆႈၶိုၼ်းယဝ်ႉ လႆႈၶိုၼ်းမိူၼ်ၵၼ်လႄႈ မႄႈမၼ်းၼၼ်ႉယဝ်ႉ။ မွင်းသွင်ၼူမ်းၵေႃႈ လႆႈၵမ်းၼၼ်ႉ၊ မွင်းၼူမ်းလဵဝ် ၶိုၼ်းလႆႈၵမ်းၼၼ်ႉယဝ်ႉ။ လႆႈဢဝ် ပွႆးလူင် ပွႆးလင် 7 လိူၼ် လိူၼ် 7 ဝၼ်း ပွႆးလူင် လိူၼ်ပၢႆ 7 ဝၼ်း ၽႂ်မႃးႁူၼ်ၵွၼ်း မေႃၸွင်ႇၸွင်ႇ ၵမ်ႈၽွင်ႈ သမ်ႉဝႃႈ ၸႂ်ႈတႄႉ ၸႂ်ႈတႄႉ ပိၺ်ႇၺႃႇၼၢင်းၼႆႉ ၵျႃႉၵျႃႉ ၽီသင်မႃးလႃႈ ႁဝ်းဢမ်ႇႁူႉဝႃႈ ၽႅတ်ႈဢၵျွင်းလႄႈ ပိူၼ်ႈလႄႈမႃးဢွင်ႇၵႄႇပူၼ်ႉလိူဝ်ႁဝ်း သီႇသူပ်းၸႂ်ႈတႄႉ ပႅတ်ႇသူပ်းပိူၼ်ႈဢမ်ႇဝႃႈ ႁွင်ႉပၢၵ်ႇလၢၼ်ႉၵႂၢမ်း ပွင်ႇလႄႈပဵၼ်သီႇသူပ်းမႃးယဝ်ႉ။ ပႃႈတႂ်ႈၵေႃႈပဵၼ်သီႇသူပ်း ပႃႈၼိူဝ်ပဵၼ်သီႇသူပ်း ပႅတ်ႇသူပ်း ဢမ်ႇဝႃႈလၢႆလၢႆယဝ်ႉ ယဝ်ႉသီႇသူပ်းတင်းသဵင်ႈၵေႃႈယဝ်ႉ။ ဢၼ်လဵဝ်ပဵၼ်ပႅတ်ႇလႅင်း သွင်ဢၼ်ပဵၼ်ပႅတ်ႇလႅင်း သၢမ်ဢၼ် 10 24 လႅင်း ပိူၼ်ႈဝႃႈ သီႇဢၼ် 32 လႅင်း ဝႃႈယဝ်ႉ ပႅတ်ႇလႅင်းဢၼ်လဵဝ်ၵွႆးၵွႆး ၵေႃႈလၢတ်ႈလၢႆၶႃႈႁူၼ် ဢၵျွင်းဝႃႈ ပိၺ်ႇၺႃႇၽီၼႆႉ ၵျႃႉတၢၼ်ႇၼႆႉႁွႆး ၵျႃႉတၢၼ်ႇၼႆႉႁွႆး ပိူၼ်ႈၸွင်ႇလႆႈဢပျူဝ်ႇသၢဝ်လဝ်ႈ ၼႆၶႃႈ ပဵၼ်သၢဝ်ၶဝ် ၵမ်ႈၽွင်ႈလွင်ႈၼေႃႈ ၼႃႇၼႃႇ ဝႆႉၵႄႇၼႃႇ ၸဝ်ႈယူႇၸၢင်ႈမိူင်းၵၢင် ၸေႇၵေႃႈပျေႃႇၼႃႇ သၢမ်ၶႅဝ်ႁႂ်ႈၵူႈၸိူဝ်ႉ ဢမ်ႇမႆႈၸႂ်တႄႉၼေႃႈ လႆႈၽဝ်ႁၢင်ႈတူဝ်ၵဝ်ႇ ယိၼ်းမူၼ်ႈသိူဝ်းၼူ ဝႆႉဢၼ်ၼၼ်ႉဢလွင်း တေလူႇတေတၢၼ်း ဢၶၢၼ်း 7 လိူၼ် 7 ဝၼ်း ပၢၵ်ႇၵႂၢမ်းသူ လူႇထၢပ်ႈတႃႇၼ ၸႃႇၵ တင်းသဵင်ႈလူးၵွၼ်ႇ။ ၸွင်ႇဝႃႈ မွင်းၸဝ်ႈၼၼ်ႉ ပေႃးမႃးႁႆႇၵူၼ်းၼႆၸိုင် ပိူၼ်ႈမီးၵေႃႈမီးငိုၼ်းၵေႃႈမႃးပၼ်၊ ပိူၼ်ႈမီးၶမ်းၵေႃႈမႃးတၢၼ်း၊ ပိူၼ်ႈမီးၸၢင်ႉမႃႉဝူဝ်းၵႂၢႆးၵေႃႈမႃးပၼ်၊ ပိူၼ်ႈမီးၶူဝ်းၵေႃႈမႃးပၼ်၊ ပိူၼ်ႈၸူမ်းယိူင်ႈသဵင် မွင်းသမ်ႇၽႃႇ မွင်းၸဝ်ႈလီၼႃႇ။ ပေႃးမႃးႁႆႇမွင်းၵေႃႈလႆႈတႄႉ ဢလူဝ်း မွင်းငိုၼ်းမွင်းၶမ်း မွင်း လႆႈၶိုၼ်းယဝ်ႉ လႆႈၶိုၼ်းမိူၼ်ၵၼ်လႄႈ မႄႈမၼ်းၼၼ်ႉယဝ်ႉ။ မွင်းသွင်ၼူမ်းၵေႃႈလႆႈၵမ်းၼၼ်ႉ မွင်းၼူမ်းလဵဝ်ၶိုၼ်းလႆႈၵမ်းၼၼ်ႉယဝ်ႉဢႃႈ။ လႆႈဢႃႈ ပွႆးလူင်ပွႆးလင် 7 လိူၼ် လိူၼ်ပၢႆ 7 ဝၼ်း ပွႆးလူင်လိူၼ်ပၢႆ 7 ဝၼ်း ၽႂ်မၼ်းႁူၼ်ၵွၼ်းမေႃၸွင်ႇၸွင်ႇ ၵမ်ႈၽွင်ႈသမ်ႉဝႃႈ ၸႂ်ႈတႄႉ ၸႂ်ႈတႄႉ ပိၺ်ႇၺႃႇၼၢင်းၼႆႉ ၵျႃႉဝႃႈၵျႃႉ ပီႈသင်မႃးလႃႈ ႁဝ်းဢမ်ႇႁူႉ ဢၽႅတ်ႈဢၵျွင်းလႄႈ ပိူၼ်ႈလႆႈမႃးဢွင်ႇၵေပူၼ်ႉလိူဝ်ႁဝ်း။ သီႇသူပ်းၸႂ်ႈတႄႉ ပႅတ်ႇသူပ်းပိူၼ်ႈဢမ်ႇဝႃႈ ႁွင်ႉပၢၵ်ႇလၢတ်ႈၵႂၢမ်း ပွင်ႇလႆႈပဵၼ်သီႇသူပ်းမႃးယဝ်ႉ။ ပႃႈတႂ်ႈၵေႃႈပဵၼ်သီႇသူပ်း ပႃႈၼိူဝ်ပဵၼ်သီႇသူပ်း ပႅတ်ႇသူပ်းဢမ်ႇဝႃႈ လႃးလႃးယဝ်ႉယဝ်ႉ သီႇသူပ်းတင်းသဵင်ႈၵေႃႈယဝ်ႉ။ ဢၼ်လဵဝ်ပဵၼ်ပႅတ်ႇလႅင်ႉ သွင်ဢၼ်ပဵၼ်ပႅတ်ႇလႅင်ႉ သၢမ်ဢၼ် 24 လႅင်ႉ ပိူၼ်ႈဝႃႈ သီႇဢၼ် 32 လႅင်ႉ ဝႃႈယဝ်ႉ ပႅတ်ႇလႅင်ႉဢၼ်လဵဝ်ၵွႆးၵွႆး ၵေႃႈလၢတ်ႈလၢႆၶႃႈႁူၼ်ႁူဝ်။ ဢၵျွင်းဝႃႈ ပိၺ်ႇၺႃႇၽီၼႆႉ ၵႄႈတၢၼ်ႇၼႆႉႁွႆး ၵႄႈတၢၼ်ႇၼႆႉႁွႆး ပိူၼ်ႈၸွင်ႇလႆႈဢပျူဝ်ႇသၢဝ်လဝ်ႈ ႁဵၼ်းၼႃႇ ပဵၼ်သၢဝ်ၶဝ်ၵမ်ႈၽွင်ႈလွင်ႈၼေႃႈ။ ၼႃႇၼႃႇ ဝႄႈၸႅၼ်ႇၼႃႇၸဝ်ႈ ယူႇသၢမ်မိူင်းၵၢင် ၸေႇၵေႃႈပျေႃႇၼႃႇ သၢမ်ၶႄႇဝႆႉၵူႈၸိူဝ်ႉ ဢမ်ႇမႆႈၸႂ်တႄႉၼႃႇ ဝႃႈလႆႈၽဝ်ႁၢင်ႈတူဝ်ၵဝ်ႇ ယိၼ်းမူၼ်ႈသိူဝ်းၼူ ဝၢႆးဢၼ်ၼၼ်ႉၼႃႇလွင်ႈ တေလူႇတေတၢၼ်း ဢၶၢၼ်း 7 လိူၼ် 7 ဝၼ်း ပၢၵ်ႇၵႂၢမ်းသူ လူႇထၢပ်ႈတႃႇၼ ၸႃႇၵ တင်းသဵင်ႈလူးၵွၼ်ႇ။ ၸွင်ႇဝႃႈ မွင်းၸဝ်ႈၼၼ်ႉ ပေႃးမႃးႁႆႇပေႃးၼႆၸိုင် ပိူၼ်ႈမီးၵေႃႈမီးငိုၼ်းၵေႃႈမႃးပၼ်၊ ပိူၼ်ႈမီးၶမ်းၵေႃႈမႃးတၢၼ်း၊ ပိူၼ်ႈမီးၸၢင်ႉမႃႉဝူဝ်းၵႂၢႆးၵေႃႈမႃးပၼ်၊ ပိူၼ်ႈမီးၶူဝ်းၵေႃႈမႃးပၼ်၊ ပိူၼ်ႈၸူမ်းယိူင်ႈသဵင်မွင်း သမ်ႇၽႃႇမွင်းၸဝ်ႈလီၼႃႇ။ ပေႃးမႃးႁႆႇမွင်းၵေႃႈလႆႈ ဢလူဝ်း မွင်းငိုၼ်း မွင်းၶမ်း မွင်းဢုတ်ႉၸႃႇပိတ်ႉၸေး မွင်းမႃႉဝူဝ်းၵႂၢႆး ၶိုၼ်ႈယႂ်ႇမႂ်ႇသုင် မွင်းၵတ်းၸႂ်ၶျၢမ်းၶျႃႇ။ ပေႃးဝႃႈမၼ်းၸဝ်ႈႁႆႇ ပိူၼ်ႈမႃးလူႇၼႆ ဢဝ် ၼမ်ၼႃႇဝႃႈ မၼ်းၸဝ်ႈႁဵတ်းတူဝ်မေႃႈလူင် သီႇလင် တၢင်းႁွင်ႇလင် တၢင်းၸၢၼ်းလင် တၢင်းတူၵ်းလင် တၢင်းဢွၵ်ႇလင် ပၼ်ၶၢဝ်ႇၵမ်းၼႆႉ မႃး ဝႃႈမိုင်းၸမ်မိုင်းၵႆ ၽူႈလႂ်ၽႂ်ၸဵမ်ဝႃႈ မႃးဢဝ်ငိုၼ်းဢဝ်ၶမ်း တေလူႇ ၸၢင်ႉမႃႉဝူဝ်းၵႂၢႆး ၶူဝ်းလဵင်းဢုတ်ႉၸႃႇ ဝႃႈၼႆမႄႈၼေႃႈ။ ပၼ်ဝူၺ်ႇၵႂႃႇ ၵူႈတီႈၵူႈတီႈ ၸိူင်ႉၼၼ်ယဝ်ႉ။ သမ်ႉၶိုၼ်းမႃးဝိၼ်ႇဝၢႆႇၵႆႇၸႃႉ ပရႃႇၼ ႁႃၼၢင်းသူဝ်းမိတ်ႉတႃႇ ဝၢႆးၼၼ်ႉၼႆႉ ၵိၼ်ႁၢႆၸၢႆႇသဵင်ႈ မိူဝ်ႈၵႄႇၸႃႉမႃး ၼႃးၶၢႆပုၼ်ႈၼိုင်ႈ လွႆးလွႆးမႃးၶၢႆသွင်ပုၼ်ႈ လွႆးလွႆးမႃးၶၢႆသဵင်ႈ လွႆးလွႆးမႃးၶၢႆပၢႆးသူၼ် လွႆးလွႆးမႃးၶၢႆပၢႆးတိုၵ်းႁိူၼ်း လွႆးလွႆးမႃးၶၢႆပၢႆးလင်ႁိူၼ်း ၵွႆမူတ်း ၵွႆမူတ်း ၼေႃႈ။ ၶူဝ်းၸႂ်မိူဝ်ႈဝၼ်းၼၼ်ႉၼႃႇ ၵမ်းၼႆႉ ပေႃးၽိတ်းၵၼ် သမ်ႉၸၢင်ႈပႅတ်ႈၵၼ်၊ ပေႃးမႃးႁႃပႅတ်ႈ မႄႈယိင်းသမ်ႉယွၼ်းဢုတ်ႉၸႃႇၶိုၼ်း။ ဝႃႈ မိူဝ်းၵႂႃႇၵွႆး မိူဝ်းႁႃၵိၼ်ၵွႆး မိူဝ်း ဢဝ်မႃးငိုၼ်းဢဝ်လႄႈ ဢဝ်မႃးၶမ်းဢဝ်လႄႈ ဢဝ်မႃးဢုတ်ႉၸႃႇပိတ်ႉၸေးဢဝ်လႄႈ ပၢၼ်ဢူႈပၢၼ်မႄႈ ႁဵတ်းဝႆႉဢမ်ႇၵႃး ပၢၼ်ၽူဝ်ၵဝ်ႁဵတ်းဝႆႉ မိူဝ်းမႃးၵိၼ်ႁေသဵင်ႈ မႃးဢဝ်မႃး မိူဝ်းမႃးၵိၼ်ႁေသဵင်ႈ မိူဝ်းလိုပ်ႈၵဝ်ပၢႆႈ ၸွင်ႇၶႄႇၵဝ်ယွၼ်းၵိၼ် ၸွင်ႇၶႄႇၵဝ်ယွၼ်းယႃႉ လဝ်ႈမႃးဢမ်ႇၸႂ်ႈၵဝ်ၵိၼ် ယႃႈမႃးဢမ်ႇၸႂ်ႈၵဝ်သူႇ လွင်းမႃးဢမ်ႇၸႂ်ႈၵဝ်လွင်းႁိုဝ် မႃးဢမ်ႇလူဝ်ႇမႃးပွင်ႇၵဝ်ယႃႉယႃႉ မႃးၼႆႁႃႉ မႃးၼႆလႄႈ ဢမ်ႇၸၢင်ႈသဵၼ်ႈၸႃႉၸဵင်ႇႁိုဝ် ဢၼ်လႂ်ၵေႃႈမီးတီႈမႄႈယိင်း ဢူၺ်း ႁၼ်ဢဝ်လူး ၵေႃႉတုၵ်ႉၵေႃႉတၵ်ႉသႂ်ႇၵူၺ်းသၢၼ် ၵေႃႉၵႂႃႇယူႇႁိူၼ်းပိူၼ်ႈ ၵႂႃႇၽိတ်းၵၼ်ႁိူၼ်းပိူၼ်ႈ ပိူၼ်ႈလိုပ်ႈ ၵႂႃႇယူႇတလၢင်ႇပိူၼ်ႈ ၽိတ်းၵၼ်ငၢၵ်ႈငၢၵ်ႈၼႆ ပိူၼ်ႈလိုပ်ႈ ၽိတ်းပႅတ်ႈၵၼ် ၼၢႆးသမ်ႉထဝ်ႈလူး ဢၢႆႈတႄႉသမ်ႉတိုၵ်ႉလႅတ်းလူး ႁႂ်ႈမၼ်းမီးယိၼ်းယႃႈ ယိၼ်းယဝ်ႉ ၵႂႃႇႁႃမႃးလဵင်ႉၵဝ် ဢၼ်ၼႆႉႁႃမႃးလဵင်ႉၽူဝ်မၼ်းၼႃႇ ၵႂႃႇၵိၼ်ၸၢင်ႈ တင်းဝၼ်းတင်းဝၼ်း ၼမ်ႉၽၼ်းၵေႃႈလူဝ်ႇသိုဝ်ႉ လဝ်ႈၵေႃႈလူဝ်ႇသိုဝ်ႉ ယႃႈၵေႃႈလူဝ်ႇသိုဝ်ႉ လူဝ်ႇ ၵေႃႈလႆႈလိၵ်ႈၽႅဝ်ယဝ်ႉ ပေႃးလိၵ်ႈၽႅဝ်မႃးၼႃႇ မႃးႁေႃးလိၵ်ႈၼႄမႄႈမၼ်းဝႆႉ သူႇယႃႈဢီႈမၼ်း ၼၢႆးထဝ်ႈ ၼႆႉ သူႇၶႂ်ႈဝႃႈတူၺ်းၼႃႇ မႃးၵႂႃႇႁေႃးလိၵ်ႈၵူၼ်းငိူဝ်ႈလႄႈမႃး လိၵ်ႈၵူၼ်းငိူဝ်ႈဝႃႈ ႁေႃးတူၺ်းလူးဝႃႈ ပႃႈႁိုဝ် ႁဝ်းၸဝ်ႈႁေႃၶမ်းလူင် မိူင်းၸေႈၵေႃႇၽႃႉ ပၼ်လိၵ်ႈႁွတ်ႈထိုင်ပီႈၼွင်ႉႁဝ်းၶဝ် သီႇၸိုင်ႈပႅတ်ႇပႃႈ သီႇၼႃႈပႅတ်ႇတၢင်း ႁဝ်းၶႃႈဝၢင်းၵၢၼ်ၵုသူဝ်ႇ လႆႈလူႇသတ်ႉထႃႇ ၸႃႇၵ တႃႇၼ တင်းမူတ်းတင်းသဵင်ႈ ၵိင်ႇ တင်းမူတ်းတင်းသဵင်ႈ ၼိင်ႈယႃႈၵိူဝ် ပႃၼဝ်ႈ ၶဝ်ႈၶူဝ်းလဵင်း ၵဵင်းမေႃႈ ၸေႃႉဝၢၼ်ႇ ၵျႃႇသၢၼ်ႇ တင်းမူတ်းတင်းလၢႆ ဢၼ်ၶၢႆတင်းမူတ်းၼၼ်ႉ ႁဝ်းၶႃႈလူႇတၢၼ်း 7 လိူၼ် 7 ဝၼ်း ႁဵတ်းတူဝ်မေႃႈလူင်သီႇၽၢႆႇ ၸၢင်ႉမႃႉဝူဝ်းၵႂၢႆး ပဵၼ်လၢႆးၵႆႇမူ သူၸဝ်ႈၶႂ်ႈလႆႈၵေႃႉၼႆၸိုင် ႁဝ်းၶႃႈလူႇတၢၼ်းသဵင်ႈသဵင်ႈ တဵမ်ၽႃႈတဵမ်ၶူဝ်း တဵမ်သိူဝ်ႈ တဵမ်သိၼ်ႈ ၸႃႉၵႂႃႇ မေႃႈဝၢၼ်ႇသၢၼ်ၸေႃႉ ဝႃႈၵေႃႉၼႆႉၵေႃႉၼၼ်ႉ သူၸဝ်ႈမႃးဢဝ် ၵူႈဝၼ်းၵူႈဝၼ်းၵေႃႈလႆႈၶႃႈဢေႃႈ။ ၶႅၼ်းတေႃႈသူၸဝ်ႈ ပေႃးႁပ်ႉႁၼ်လိၵ်ႈယဝ်ႉ မိူင်းလႂ်ဝႃႈၸူးၵၼ်မႃး ၸိူဝ်းဢၼ်သူၸဝ်ႈၶႂ်ႈလႆႈၼၼ်ႉ ၶႅၼ်းတေႃႈမႃးႁပ်ႉတႃႇၼႁဝ်းၶႃႈႁေၵမ်းၶႃႈ။ ၵမ်းၵူၼ်းငိူဝ်ႈ ပိူၼ်ႈလူႇပိူၼ်ႈတၢၼ်းဝႃႈ ၵူၼ်းငိူဝ်ႈဝႃႈ ပီႈပႃႈလႃႈၼၢင်းၵေႃႈ ပေႃးငိူဝ်ႈ ပေႃးလီၶၢႆႁိုဝ်လႃႇ ပၼ်ပိူၼ်ႈလၢႆၼႆ ပေႃးလီပၼ်ပိူၼ်ႈ ပေႃးလီပၼ်ပိူၼ်ႈလၢႆ ၵူၼ်းငိူဝ်ႈမႃး။ ပိူၼ်ႈဢဝ်ၵုသူဝ်ႇ ၵုသူဝ်ႇတွင်ႈတၼ်း မၢၵ်ႇယႃႈလမ်ၵေႃႈဢမ်ႇၸႂ်ႈ ၵေႃႈမၼ်းၵုသူဝ်ႇၵေႃႈ ၵႂႃႇႁၵ်ႉၵႂႃႇပႂ်ႉဢဝ်ၶွင်ၵူၼ်းငိူဝ်ႈ ၶႃႈမီးယွင်ႈသိုဝ်ႈၵေႃႈ ၼိုင်ႈမီး ၵူၼ်းတီႈၼိုင်ႈၵေႃႈမီး သိၼ်သူၵေႃႈယွၵ်ႇၼၼ်ႉ ယႃႈၵေႃႈ မီးၼွၵ်ႈသွင်ၼွၵ်ႈၵေႃႈ ၵႃႈသိုဝ်ႉၵေႃႈမီး ပေႃးဢမ်ႇၵႂႃႇမွၵ်ႇဢဝ်ငိုၼ်းၶမ်းၵူၼ်းငိူဝ်ႈ ဢဝ်ၶမ်းၵႃႈသိုဝ်ႉ ဢၢႆပိူၼ်ႈ ဢၢႆသင်ဢႃႈ ႁႃလဵင်ႉၵေႃႈလႆႈ ပေႃးဢမ်ႇၵႂႃႇၵေႃႈ ၵေႃႈၸုၵ်းမႃးၵႂႃႇ မႃးဢမ်ႇၵႂႃႇ ၵႂႃႇၵေႃႈ ႁႆႈၵေႃႈလႆႈ။ ၵႂႃႇလႆႈ ပေႃးၼၼ်ၵေႃႈ ႁၢပ်ႇလုၵ်ႈလွင်ႈၵႂႃႇလႆႈ ၵႂႃႇ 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 မိူဝ်းၽႅဝ်တႄႉ ၵမ်းၼႆႉ ပေႃးၵႂႃႇမိူဝ်းၽႅဝ် ၸလွပ်ႈယဝ်ႉ မိူဝ်းၽုၵ်ႈ တေၵႂႃႇ တေၵႂႃႇၸလွပ်ႈ တေၵႂႃႇ တေႃႇမေႃႈ ဢၼ်ပိူၼ်ႈယူႇတၢင်းႁွင်ႇၼေႃႈ။ မိူဝ်ႈလႅင်းမႃး ၵုမ်ႇသူယႃႈ ႁႂ်ႈၵိၼ်လဝ်ႈမဝ်းယူႇ ႁဵတ်းၼၼ် ၵမ်းၼႆႉ ၵႂႃႇသမ်ႉၺႃးဝၢႆးပိူၼ်ႈ သိမ်းယဝ်ႉ။ သဵင်ဢဝ်ၶႃႈ လၢဝ်လူး သူၸဝ်ႈမႃးလႃႈၼႃႇ သမ်ႉဝႃႈ ၶိုၼ်ႈပွၵ်ႈမႃး မိူဝ်ႈၽုၵ်ႈၵႂႃႇထႅင်ႈ မိူဝ်ႈၽုၵ်ႈမႃးဝႃႈ မိူဝ်ႈဝႃးၵႂႃႇလႃႈၼႃႇ ဢမ်ႇလႆႈၵိၼ် မိူဝ်ႈၼႆႉၵႂႃႇတဵမ်ၸဝ်ႉ ၽုၵ်ႈၵႂႃႇတဵမ်ၸဝ်ႉ ပိူၼ်ႈဢမ်ႇပႆႇမႃးလူႇ မိူဝ်ႈသူယႃႈဢိတ်းၵွၼ်ႇၼႃႇ ပိူၼ်ႈမႃးသူလႆႈယႃႈ ပိူၼ်ႈၵႂႃႇသမ်ႉတၼ်းလၢႆပိူၼ်ႈ ပိူၼ်ႈၵႂႃႇသဵင်ႈထႅင်ႈ မၼ်းပဵၼ်ဢိုပ်းၼေႃႈ။ ႁဵတ်းၼၼ်လႄႈ ၵႂႃႇပတ်ႉပတ်ႉပတ်ႉၵႂႃႇလႆႈ ပိူၼ်ႈၵေႃႈဝႃႈ ၵႂႃႇမိူဝ်းထိုင်ၸဝ်ႈပုၼ်ႉလႃႈၼႆၼေႃႈ သူၸဝ်ႈၼႆႉ မၼ်းမီးၵၢမ်ႇထုၵ်ႇလႆႈလူး မႃးမိူဝ်ႈလႂ်ၵေႃႈ လူႇတႄႉတႄႉၼႆဝႃႈ ၵႂႃႇမိူဝ်းယွၼ်းတီႈၸဝ်ႈပုၼ်ႉၼႆဝႃႈ ႁႃမိူဝ်းတီႈၵုၼ်းငိုၼ်းလူင်ပုၼ်ႉ ၶိုၼ်ႈႁေႃမႃးလူး ပေႃးၶိုၼ်ႈႁေႃမႃး လွင်ႈဢၢႆႈတွင်းလိုမ်း တွင်းလိုမ်းၼႆၼေႃႈ ၼႃႈမႄႈၵေႃႈတွင်း ၼႃႈဢူင်ၵေႃႈတွင်း ဢဝ်လွင်ႈဝႃႈ ဢေႃႈ ၶႃႈမႃးႁေ ၶူပ်းပႆၸဝ်ႈၶမ်းၼႆႉ ၼေႃႈ ၼႆၶႃႈ ၸဝ်ႈၶဝ်ဝႃႈပဵၼ်ၼၼ် ၵိုတ်းဢမ်ႇလႆႈ ၵိုတ်းဢမ်ႇလႆႈႁၢမ်ႈမႃးလႄႈ ၵႄႈၸၼ်ႉတေႃႇၸဝ်ႈ မီးသၼႃႇဢဵတ်းလူႇလႄႈ ပၼ်ၶႃႈၵမ်းၶႃႈ ၸွမ်းၼင်ႇလူႇတၢၼ်း ၸွမ်းတေႃႇမေႃႈ ယင်းၶႃႈႁႃမိူဝ်ႈလႂ်ၵေႃႈ ဢမ်ႇတၼ်းၶိုၼ်းပႆၵမ်းၶႃႈ။ ၶႂ်ႈယူႇလႄႈ ဢေႃႈ ယူႇမိူင်းသၵ်ႉၵရႃႉဢေႃႈ ၸိုဝ်ႈဢိူၺ်း ပႃႇရႃႇၼဢေႃႈ ၸိုဝ်ႈၼၢင်းမေးလူး သုမိတ်ႉတႃႇဢေႃႈ။ ဢေႃႈ ၸဝ်ႈဢိူၺ်း ၶိုၼ်းမီးလူးဢိူၺ်း ဢေႃႈ ၶႃႈၶဝ်တႄႉမီးႁႃႉ ၼၼ်ႉလူး ဢေႃႈ မီးၵွင်ႈၶႃႈဢေႃႈ ႁႅင်းလုၵ်ႈသုမ်ႇၸူမ်းမႃးလႄႈ ဢေႃႈ လုၵ်ႈၸၢႆးၶႃႈၵေႃႈ ၵႂႃႇၶႂ်ႈမွင်းၶႃႈဝႃႈ ၵႂႃႇထိုင်မိူဝ်ႈၶျၢၵ်ႈ 7 ၶူပ်ႇပုၼ်ႉၶႃႈ ၶႃႈၶဝ်ဢမ်ႇၶႂ်ႈမိူဝ်ႈ ၶႂ်ႈႁႆႈမိူဝ်ႈၼၼ်ႉ ၸဝ်ႈၸိူဝ်းဝႃႈ ယူႇလူၺ်ႈလုၵ်ႈ ယူႇလူၺ်ႈလၢင်းၶႃႈ ၶဝ်တေႃႇဝၼ်းမိူဝ်ႈၼႆႉ ၶႃႈၵေႃႈဢမ်ႇၽၢၼ်ၶႃႈ။ ဢဝ်ၽူဝ်ၵေႃႈ ဢဝ်ၵဝ် ဢဝ်ဢိဝ်လူၵႂႃႇၵမ်း မၼ်းဝႃႈ ဢဝ်ၵႂႃႇၺႃးၽူဝ်မၵ်ႉယႃႈၵိၼ်ယဝ်ႉ။ ပိူၼ်ႈၵေႃႈ ၶႃႈတႅတ်ႈသေတႄႉ ၸွင်ႇၶိုၼ်းမၵ်းမႃးတဵမ်ၶိုၼ်းၶႃႈဝႃႈ။ မႃးၵိၼ်ငိုၼ်းၵိၼ်ၶမ်းၶႃႈ၊ မႃးၵိၼ်တိုၵ်းႁႆႈလွၵ်းၼႃးၶႃႈ၊ မႃးၵိၼ်ပေႃးမူတ်းပေႃးသဵင်ႈ ဝူဝ်းၵႂၢႆးၶႃႈ မႃးၵိၼ်ၵပ်းလဝ်ႈၵပ်းၼဵင်ႈမူတ်းဢေႃႈ။ ၵူၼ်းႁဝ်းၶႃႈၼႆႉ တေၸႃႉ ပေႃးဝႃႈတေဢဝ်ၶူဝ်ဢဝ်မေး ပေႃးၼႆ ပိူၼ်ႈလူႇတူၺ်း ဢၵျွင်းဢၵျႃး ပဵၼ်ၸိူင်ႉႁိုဝ် မႃးယူႇၵၼ်လႆႈ ၵိၼ်ၵၼ်လႆႈ ပိူၼ်ႈတူၺ်းငဝ်ႈငၢႆႇတႃတီႈ ပိူၼ်ႈႁဵတ်း ပိူၼ်ႈၸင်ႇၵွႆႈဢဝ်ၵဝ်ၶႃႈ မဵတ်ႉၵဝ်ၶႃႈ ၸူမ်းၼႃႇ မၼ်းလႆႈၽူဝ်ၼုမ်ႇလႄႈ ၵဝ်ၶႃႈဢဝ်ၶႃႈ။ ဢေႃႈ ၸႂ်ႈၼေႃႈ။ ဢေႃႈ မၼ်းၸႂ်ႉၶႃႈၵိၼ်ၼႆဢေႃႈၶႃႈလွင်ႈ။ ဢေႃႈ မၼ်းတိုၼ်းမၵ်းမႃးတီႈမိူဝ်ႈၼၼ်ႉၶႃႈလွင်ႈ ၶႃႈၸႅတ်ႈသေတူၺ်းမူတ်းယဝ်ႉၶႃႈ ဢူႈၶဝ်ပေႃးလိုဝ်ႈပႅတ်ႈၶႃႈဝႃႈ ၶႃႈၶိုၼ်းႁူႉသိုပ်ႇပိုၼ်းယဝ်ႉၶႃႈ ပႃႈပႃႈထၢၼ်ႇမူတ်းယဝ်ႉၶႃႈ။ ၸဝ်ႈပႆႇလင်မႃးၵေႃႈ လႆႈလူး ၶိုၼ်းမႃးယွၼ်းၵိၼ်ၵေႃႈလႆႈ ၶိုၼ်းယွၼ်းၼိုင်ႈၵေႃႈလႆႈ ဢဝ်မႃး လွင်ႈၶိုၼ်းတွင်းၵဝ်ဢိူၺ်း။ ဢေႃႈ တွင်းၶႃႈ ၸဝ်ႈပဵၼ်ၸဝ်ႈၶမ်းလူင်ၼႆႉ ႁဝ်းၶႃႈၼႆႉ မၼ်းၵႆၵၼ်ၼႃႇ မၼ်းၵၼ်ၼႆႉ ပေႃးၶႃႈလူး မႃးယူႇ တွင်းၼေႃႈ ဢေႃႈ တွင်းၶႃႈ တွင်းၼႆလူး ၼႆႉ မွင်းၵၼ် လပ်းတိတ်းတိတ်းလႄႈ ၼႆလူး ၼႆႉ တွင်းၸႂ်မွင်းၼႆႉ တွင်းၸႂ်မွင်းႁၢႆၼႆႉ တွင်းၸႂ် ပီႈတႁၢႆလူင်းၵႂႃႇၼႆႉ ၽူႈၸႂ်မွင်းႁၢႆ ဢၼ်ၶိုၼ်းပီႈတႁၢႆ ထႅင်ႈၵမ်းၼေႃႈမႃး တၢႆလူင်းၵႂႃႇၼႆႉ တူၵ်းၸႂ်ၼႃႇ ၵူဝ်ၼႃႇ ၸဝ်ႈသၢၼ်ႁိူဝ်ႈ ၶိမ်လၼ်ႇၵႃႈၼႆႉတူၺ်းၼေႃႈမႃး ၵူဝ်ၼႃႇ ဢၼ်တီႈလင် ဢမ်ႇလူဝ်ႇၵူဝ် ဢမ်ႇလူဝ်ႇၵူဝ် ဢမ်ႇလူဝ်ႇသၼ်ႇ ဢမ်ႇလူဝ်ႇဝႆ ၵႂႃႇႁဵတ်းၶဝ်ႈႁဵတ်းၽၵ်းမႃးလူး ၶဝ်ၸႂ်ႈလႆႈ ၵႂႃႇႁဵတ်းၶဝ်ႈႁဵတ်းၽၵ်းမႃး ပၼ်ၶႃၽူဝ်မေး ပေႃးလႆႈၵေႃႈ မေးမၼ်းၼႆႉ ၼိုင်ႈၵိၼ်ၼိုင်ႈဝၢၼ်ဝႃႈ ၽူဝ်မၼ်းၼႆႉ ပေႃးၵိၼ် ပေႃးလႆႈၵေႃႈ ၵိၼ် ၵိၼ် ၵႅၼ်ႇ ၵႅၼ်ႇၼႆ ဢၼ်ဢွၼ်ႇ ဢၼ်ဢိုၼ်ၶဝ်ၶေႃးဢမ်ႇလီ ဢွၵ်ႇၸွမ်းႁူၸွမ်းတႃ ပဵၼ်ၶဝ်ႈပဵၼ်ၽၵ်းလၢႆလၢႆ ၵႅၼ်ႇလီလီ ဢမ်ႇၸၢင်ႈဢိုၼ်။ မေးၶဝ်ဢမ်ႇၵိၼ်လႆႈလူး မေးမၼ်းၼႃႇ မေးပႃႇရၼၼ်ႉ ၵိၼ်လႆႈဢႃႈ။ ဢဝ်ၶူဝ်းမႃးပၼ်ၶႃႈ ၵဝ်ၼႆႉ ဢဝ်ၶူဝ်းမႃးမႅင်ႇၶၼ် ၼိူဝ်ႉၵေႃႈလႆႈ မၼ်းၼိူဝ်ႉမၼ်းၼႆႉၵေႃႈ မေးမၼ်းၼႆႉ ၼိူဝ်ႉၵေႃႈလီယူႇ ၽူဝ်မၼ်းၼႆႉ ၼိူဝ်ႉၶူမ်ၶူမ် ၵၢႆၵၢႆ ယၢႆယၢႆ တိုၼ်ႇတိုၼ်ႇ သမ်ႉပေႃးလႆႈလွၼ်ႉပႅတ်ႈ ဢၼ်မႂ်ႇလႄႈ ဢၼ်ၵဝ်ႇၶိုၼ်းၼိုင်ႈၶိုၼ်း ၸၢင်ႈၼိုင်ႈ ၶူဝ်းမႂ်ႇၼၼ်ႉ ႁဵတ်းပၼ်ႁိူၼ်းၶႃ ၸဵတ်းၸၼ်ႉၼိူဝ်ၵေႃႈလႆႈ ႁဵတ်းၸဵတ်းၸၼ်ႉ မေးၶဝ်ၼႆႉ ၼွၼ်းၸၼ်ႉလႂ်ၵေႃႈလႆႈဢႃႈ တုၵ်ႉတႃႇၽူဝ်မၼ်းၼၼ်ႉ ၼွၼ်းၸၼ်ႉလႂ်ၵေႃႈ ႁူဝ်ၶႆႈၵတ်း ၼႃႇ ၼေႃႈ ဢူဝ်ႈ ၵွၵ်းမႃးႁၢၼ်ႉၼမ်ႉၵိၼ်ႁဵတ်းၼေႃႈ။ မႃးယၢတ်ႇၼမ်ႉၼႆႉၵေႃႈ ဢွၵ်ႇမႃးလူး။ ဢေႃးၵႃႇသႃႇ ၸၢင်ႈၼႆ တြႃးၽြႃးၸဝ်ႈ။ ၶေႃးငဝ်ႈယဝ်ႉ ပေႃးတေႃႇထိုင်ပၢႆႁေႃၼႆႉ ဢလွင်းမွင်းၶမ်းၵႅၼ်ႇယင်းႁၢႆပေႃႇ ပွၵ်ႈၵူႈသူႇမျွၵ်ႈၶိုၼ်းလႆႈယဝ်ႉ ႁွတ်ႈပဵၼ်ဢုၵ်ႉၸႃႇၸဝ်ႈၼၼ်ႉယဝ်ႉ။ ၸွင်ႇဝႃႈ ယၢမ်းလဵဝ် တွႆႇတၢၼ်ႇၶၢၼ်သႅင် တြႃးမႃးယဝ်ႉ ၶႃႈၶေႃးမႃးယဝ်ႉ ထိုင်ပၢႆဢွင်ႇမျၢင်ႇ ထိုင်ဢတီႈယွတ်ႈ ႁွတ်ႈဢတီႈၵျႃႉ ဢလွင်းသုပိလႃႉၼႆႉ လႆႈပဵၼ်ၸဝ်ႈၶႆႇၽႃႇသၢမ်ၼၢင်းႁေႃၶႂၢင် လိူဝ်သတၢင်ႇဢုပ်ႇ လိူဝ်တိူင်းလိူဝ်မိူင်း တႃႇၼၢင်းသူၺ်ႇၶမ်းပႄႉၼႆႉ လႆႈၵၼ်ယဝ်ႉ ပျေႃႇမွၼ်ႈသႂ် သၢင်ႇလီငၢမ်း ပေႃႈၵေႃႈၺႃးၵၼ် မႄႈၵေႃႈၺႃးၵၼ် ဢၼ်ပေႃႈၶဝ်တႄႉ ၺႃးသေလႃႈလၢႆ ၵႅၼ်ႇၵွႆႁၢမ်းလုတ်ႈလွင်ႈ ဢမ်ႇလႆႈၵိၼ် ဢမ်ႇလႆႈၼိုင်လႃးလႃး ၵွပ်ႈပိူဝ်ႈမၼ်းၵျၢမ်းလႆႈပဵၼ်ပၼ်လႃႈ ၵွႆးၵႃႈ မႄႈပိူၼ်ႈတေလႆႈၵိၼ်လႆႈၼိုင်ယူႇ လႆႈၵိၼ်လႆႈငိုၼ်းၼိုင်ယူႇ လႆႈလႆႈၶျၢမ်းၶျႃႇ ၸွမ်းလုမ်းၸွမ်းလၢင်းယဝ်ႉ။ ၵမ်းၼႆႉ ဢွင်ႇထူၼ်ႈယဝ်ႉ ႁဝ်းဝႃႈ သြႃႇၵႃႇ ၸွင်ႇလႆႈဢွၼ်ၵၼ်ၼၢတ်ႈယၢတ်ႇ ၼမ်ႉလႄႈၽၢမ်းတဝ်ႉ ပၼ်ၵႂႃႇၵူၼ်းၼႆႉ တင်းၽီၼေႃႈ။ ဝႃႈတီႈ တီႈထေႃးၸေႃး ၸေႇၼႃႇတၵႃႇ ၼုမ်ႇထဝ်ႈ ၸဝ်ႈၶၢဝ်ၶဝ်တင်းလၢႆ ႁူဝ်ၽၢႆႇဝဵင်းဝၢႆးမဝ်ႇၵႃး ၵိုၵ်းပႃးမႄႈသၢဝ် ဝႃႈမႄႈသၢဝ်မိူင်းၼွင် ၶိုင်ပွင်ၽႅဝ်ၵျွင်း တီႈမၼ်းမႄႈသၢဝ်လႄႈ မႆႈပဝ်ႇၼေႃႈ မႄႈသၢဝ်ၵုင်းပဝ်ႇ တင်းမူတ်းတင်းလၢႆ မဝ်ႇၵႃး ဢွၼ်ၵၼ်လၢႆဝၢၼ်ႈလၢႆၼႃး ၽႅဝ်တီႈၵျွင်းလႃး ၵေႃႈလႆႈၵျေႃႇပွင်ႇ လႆႈဢွၼ်ၵၼ်မီးတႃၼမ်တၢင်းတႃ လႆႈႁဵတ်းလွင်ႈ ပွႆးတြႃးၸဝ်ႈသဝ်းမွင်လႄႈ လႆႈထွမ်ႇထမ်ႇမတေႇသၼႃႇ ဢမျႃးၵုသူဝ်ႇဢၵျူဝ်း ယွတ်ႈၸွတ်ႇ ထိုင်မီး ၽူႈမိူင်းၽီ ပၢင်မိူင်းသၢင်သၢဝ်း ထၢပ်ႈတဝၼ်းၶူင်းၵၢင် ပၢင်မၢင်ႇလၢႆး ၶၢႆႉထိုင်ၼႃႈၵႃး ၵိုၵ်းပႃးသၢင်ႇလိၼ် တီႈလွႆသဝ်မိူင်း ၼႂ်းတိူင်းၼိုင်ႈလွႆ ပၼ်ၵွႆႈဢူၺ်းသိင်ႇ ၸိူဝ်းပေႃးႁႂ်ႈတီႈပၼ်ၽႃႈဝဵင်း တီႈမီးယုၵ်ႉမီးၼၢမ်ႇ မိူၼ်ၵၼ်ၵေႃႈလႆႈသင် မီးယုၵ်ႉၵေႃႈလႆႈသင် မီးၼၢမ်ႇၵေႃႈလႆႈသင် ဢမျႃး ၼမ်ႉယၢတ်ႇၶၢင်ႈတဝ်ႈ ၶၢင်ႈတဝ်ႈပၼ်ၵႂႃႇ ပေႃးထၢၼ်ႇၸေႇၵူႈ တူဝ်မေႃတူဝ်မႅင်း ၼၢင်းဝၼ်းသုရီ ၶဝ်ၸဝ်ႈၵဵမ်းမၢတ်ႈႁွမ်ပႅင်းယဝ်ႉ ၵႃႈပဵၼ်ဝိသီႇယႃႇ ၵေႇတၼႃႇၵေႇတႃႇ တမေႃးတင်းသဵင်ႈ သီႇၸိင်ႇပႅတ်ႇပႃး သိၼ်ၼႃႇပႅတ်ႇၽၢႆႇ ၵပ်းၽၢႆႇၼိူဝ်တႃႇဝႆႉ သီႇၵုၼ်ႇလေးၵျွၼ်း တမေႃးတင်းသဵင်ႈ ဢမျႃး ၶဝ်လႆႈသႃႇထု ဢၼုမေႃးတၼႃႇလီငၢမ်း ဢဝ်တဵမ်ၽီ ပႂ်ႉဝၢၼ်ႈပႂ်ႉမိူင်း ပႂ်ႉၼမ်ႉတီႈၵိၼ် ပႂ်ႉလိၼ်တီႈယူႇ ပႂ်ႉႁိုင်ပႂ်ႉယွင်း ပႂ်ႉၵၢၼ်ပႂ်ႉၵျွင်း ပႂ်ႉဢမ်းၽိူဝ်း ပႂ်ႉၵႃႈၵူႈတၵ်းၵူႈတီႈ ပႂ်ႉတမ်ႇဝွၼ်း ပႂ်ႉၶႄႇၵူၼ်း ပႂ်ႉၶႄႇဢုၵ်ႉၸႃႇပိတ်ႉၸေး ပႂ်ႉၶႄႇၶႄႇဝၢၼ်ႈၶႄႇၼႃး ၽီတၵႃႉၽီ တမေႃးတင်းသဵင်ႈ ၵႃႈပဵၼ်တေႇဝဝုတ်ႉ တေႇဝရႃႇ ယုၵ်ႉၶၸူဝ်း တေႇဝၵႃႇၸူဝ်း မဵဝ်းၼႆႉ ၵေႃႈၸတုၵပ်ႉလႃႇ လႄႈ ပႃးၶုၼ်ၵျႃႉမႃး 33 ၸဝ်ႈ ၶုၼ်ၶဝ်ႈ ၶုၼ်လိူၼ် ၶုၼ်ဝၼ်း ၶုၼ်လၢဝ် ၶုၼ်ၽူၼ် ၶုၼ်လူမ်း ၶုၼ်ၵေႃႉၽူင်း ၼၢင်းသုရႃႇသတီႇ ၶုၼ်သုရႃႇသတီႇ ၼၢင်းသုရႃႇသတီႇ မိူင်းၽိဝ်ပႃ မိူင်းသၢင်သႃႇ ထၢတ်ႈၸဝ်ႈ တင်းမူတ်းတင်းသဵင်ႈ ဢၼ်ပဵၼ်တီႈပၼ်ၽႃႇဝေႇတိ ဢမျႃး လႆႈထွမ်ႇလႆႈႁေႃး လႆႈယိၼ်းတြႃးယဝ်ႉ ၸွတ်ႇတူဝ်ပူၺ်ၵႂႃႇ ဢမျႃး လႆႈပူၼ်ႉၼႂ်းသမ်ႇသရႃႇ ပေႃးလႆႈထိုင်တီႈဝဵင်းမႄႈ ပေႃးလႆႈထိုင်တီႈၵတ်းယဵၼ်ၼႆႉ ဢၵျူဝ်းဝူၺ်ႇပၼ်ႁႂ်ႈပေႃးၸေး ဢဝ်တဵမ်ၸဝ်ႈတဵမ်ၼၢႆး တဵမ်ယိင်းတဵမ်ၸၢႆး လုၵ်ႈၸႃႇ ပိတ်ႉၸေး တဵမ်ဝၢၼ်ႈတဵမ်မိူင်း မိူင်းၽၢႆႇ တင်းမူတ်းတင်းသဵင်ႈ ပုၼ်ႈတၼ်း တင်းမူတ်းတင်းသဵင်ႈ မၼ်းလႆႈပဵၼ်ပၢင်ပွႆးတြႃး ႁႂ်ႈဝီႈတၢင်းၵုသူဝ်ႇဢၵျူဝ်းသေ ဝူၺ်ႇဝႃႈၸွတ်ႇထိုင် ဢမျႃး တင်းသဵင်ႈတႄႉၼေႃႈ သေၸႃႉ လႆႈဝူၺ်ႇၵႃႈ ပေႃးၸေးၵူႈၵူၼ်း ၽီလႄႈၵူၼ်းၵေႃႈ ၶႂ်ႈလႆႈပေႃးလႆႈၸေးၵူႈၽႂ်မၼ်းယဝ်ႉ။ ဢမျႃး သတ်ႉတဝႃႇၼီႇယ တင်းမူတ်းတင်းသဵင်ႈ ၶႂ်ႈလႆႈသႃႇထုၵုသူဝ်ႇ တႄႉၼေႃႈ သေၶျႃႉ ၽွင်းမိူဝ်ႈယၢမ်းလဵဝ် ၵႃႈပဵၼ်ၽီသၢင်ၵူၼ်းသတ်း ပႃးတၵ်းၵၼ် ၶႂ်ႈလႆႈဢွၼ်ၵၼ် သႃႇထု သႃႇထု။ ႁွမ်မႃးပူႇသွင်ႇ ဢၵွၼ်ႇဝၢင်းသေ ၼူၼူၶျႃႉၵေႃႈ ၶိင်ႇယၢမ်းလဵဝ် သႃႇထု ၵုသူဝ်ႇၸူးမျႃးမျႃး ဝႃႈသုင်သရေႇၶဝ်ၸဝ်ႈၵေးမၢတ်ႈ လိၼ်မျၢတ်ႈပထဝီႇ တေႃႇတႃႇၼပႃႇရမီႇ ၸဝ်ႈတႃႇၼ ထွမ်ႇတြႃးၵႃႈတင်းသဵင်ႈ လႄႈၵူၼ်းႁေႃးၵႃႈတင်းသဵင်ႈ သင်ဝႃႈယုၵ်ႉသဵင်ႈ ၼၢမ်ႇသဵင်ႈ ဢွၼ်ႁွတ်ႈမိူင်းၼိပ်ႉပၢၼ်ႇ ၽႃႉဝဵင်းတဵင်ႈ မိူၼ်ၼင်ႇၵႂၢမ်းၼၼ်ႉတၢင်း မိူၼ်ၼင်ႇၵႂၢမ်းလႆႈယွၼ်းၼၼ်ႉတင်းသဵင်ႈ ၶႂ်ႈလႆႈသူးတႅင်းယႃႉတႃႉ တႅင်းဢွင်ႇသွင်ႇတႅင်းမျွၵ်ႉ ၵုသူဝ်ႇထွၵ်ႈ မိူၼ်ၼင်ႇၵႂၢမ်းသူးတွင်းဝႃႈ ယွတ်ႈဝၢၼ်ႈမိူင်းပႃး ပီႈၼၢမ်ႇတူဝ်သၢၼ်ႇ သူသွၼ်ႉသွင်ႁႃႈလူၺ်ႈတႃႇ မုၼ်ၼွႆႉမုၼ်ၼွႆႉ ဢမျႃး မႃး ဢဝႃႇသႃႇတၵႃႇ ယုမ်ႇယမ်ယတၼႃႇ တေႃႇၸဝ်ႈထဝ်ႈၼုမ်ႇၸုမ်းမူႇ လႆႈထွမ်ႇထမ်ႇမတႃႇၼ ပႄႉၸုမ်ႇတွၼ်းဢွင်ႇယႃႇပီႇၸီႇ ဢွၼ်ၵၼ်ဢဝ်တင်းသွင်ဢၵွၼ်ႇ ပဵၼ်တင်းလမ်းလဝ်ႈ မိုဝ်းပႂ်ႇမိုဝ်းမၼ်း ဢဝ်မိူၼ်ပၢၼ်ၼႃႈပၢၼ်ႁွမ် ဝၢင်းသေၼိူဝ်ၸွမ်ၼႃႈၽူႈၶျႃႉ ၵေႃႈမိူၼ်တင်းၵွင်မူး တၢင်ႇပၢႆတီႈဢွတ်ႇ ပၢင်ပၢႆတီႈတၢင်ႇယွတ်ႈ ထိုင်ႁွတ်ႈတီႈမျၢတ်ႈယဝ်ႉ။ ထမ်ႇမပူႇၸေႇမႃး ဢွၼ်ၵၼ်ၼပ်ႉယမ်ၽြႃး လႄႈတြႃးလၢႆဢဝ်တူၼ်လၢႆပႃး ၵေႃႈဢၵျူဝ်းမီးၼမ်ၼႃႇ။ သင်ႇၶပူႇၸေႇမႃး ၵႃႈပဵၼ်သင်ႇ ၽြႃးတြႃးသင်ႇၶႃႇသၢမ်ယိူင်ႈၼႆႉ ၸင်ႇလႆႈဢွၼ်သၵိတ်ႉၸပူႇၸေႇမႃး ၼင်ႇၼႆ ပူႇၸႃႇလီငၢမ်း လိူဝ်သေၼႆႉ ၵႃႈပဵၼ်ၵႃႇယၵမ်ႇမပႅတ်ႈ ဝၸီႇၵမ်ႇမပႅတ်ႈ မၼေႃးၵမ်ႇမပႅတ်ႈ ႁႂ်ႈလႆႈၸႅတ်ႈတၢင်ႇပၢင်ႇၸိုၼ်ႈၶိုၼ်းၼႃႇ ႁိုဝ် မိူဝ်းၼႃႈၼၼ်ႉ ႁႂ်ႈလႆႈယူႇၸိုၼ်ႈၶျၢမ်းၶျႃႇ တဵမ်ယိင်းတဵမ်ၸၢႆးၼေႃႈ။ ၸင်ႇလႆႈဢွၼ်ၵၼ်ဝႃႈ ပုတ်ႉထပူႇၸေႇမႃး ထမ်ႇမပူႇၸေႇမႃး သင်ႇၶပူႇၸေႇမႃး ၸူး ဢွၼ်ၵၼ်ၵၢၼ်းထူဝ်း တၵ်းတိၼ်ၽြႃးတြႃးသၢမ်ပႃး ဢၵျူဝ်းပၼ်ထိုင် တဵမ်ၶုၼ်တဵမ်ၼၢင်း ယႃႇပၼ်ဝၢႆး ထၢတ်ႈဝွတ်ႈသေပွၵ်ႈၼႆယဝ်ႉ။ ၼၼ်ႉႁဝ်းႁႃသဵင်ႈၵႃႈယွၼ်းဢဝ် ပေႃးလီပၢၼ်ၽီပၢၼ်ၵႂၢၼ်း ၼေႃႈ ၶမ်ႈဝၼ်းငၢႆႈ မီးၵူႈသူင်ႇ ဢႃႇယု ၶႃႈလႄႈ ဢသၢၵ်ႈယၢဝ်းယိုၼ်း ဝၼ်းလိုၼ်းမိူဝ်းၼႃႈ လူဝ်ႇလႃႇတွင်းတႃႇ ပျေႉၸုမ်ႇထူၼ်ႈႁူင် ဢွင်ႇၽႂ်မၼ်း ဝၼ်းၼႃႈႁၢင်ႈၶႂႃႉလီ ဢွၼ်လီယွင်ႈ ၵူႈလွင်ႈလွင်ႈ ၽႂ်ၵေႃႈလႆႈၼႃႈဢွၼ်ႇၸိုၼ်ႈၶၢဝ် ၶွင်ပီႈဢွင်ႇၵူၼ်းယေႃးယဝ်ႉ ႁႂ်ႈပေႃးလီတႃမႃးလီႁၢင်ႈ ဢလီပၢၼ်ၽီပၢၼ်ၵူၼ်း သတၢင်းၵႅၼ်ႇၵွႆမေႃပိူၼ်ႈယွင်ႈဝႃႈ သုၶလႄႈၵႃႈတႃႇယၢၼ် တၢင်းပဵၼ်လွႆတၢင်း တၢင်းပဵၼ်လွႆၵႂႃႇ တၢင်းလီထိုင်တူဝ် သိုဝ်ႈလူဝ်ႇၽႂ်မၼ်းၵေႃႈ ၵႃႈၸႂ်ၶေႃႈသုၶမႄႈ ပရႁႅင်း သၢမ်ပိူင် ႁႅင်းၼႅင်းၶမ်း ႁႅင်းသုင်ႁႅင်းၵၢင် ၶဝ်လႆႈပေႉၸုမ်ႇထူၼ်ႈ မၵ်းမမ်ႇပဵဝ်မၼ်းၵႂၢင်ႈ တဵမ်ၸဝ်ႈၶုၼ်ၼၢင်းယဝ်ႉ။ ပတိၽၼ်ႇရၢင်း ၺၢၼ်ႇၽႂ်ၺၢၼ်ႇမၼ်း ပိၺ်ႇၺႃႇ 10 ပၢႆ 8 ၸွင်ႈ လွင်ႈလႂ်ၵေႃႈ ပေႃးပွင်ႇၵၢင်ၸႂ် ပေႃးထၢၼ်ႇလႅင်းသႂ် ယၢမ်းမႃးလဵဝ်ၼႆႉ ဢွၼ်ၵၼ်ယွၼ်းဢဝ် တၢင်းလီတၢင်းသူး တၢင်းၵွင်းမွင်း ဢၼ်လႂ်ၵေႃႈပဵၼ်မႃး ၼင်ႇဢၼ်ႁူဝ်ၸႂ်လႄႈ ထႃႈမျၢၵ်ႈမျွၵ်ႈ ၵူႈသူႇထွၵ်ႈ ဢၼ်